ဢုပ်ႇဝႃႈပၼ်ၸုပ်ႇဝႃႈ ၵႂၢမ်းဝႃႈပၼ်ဢုပ်ႇဝႃႈ ၶၢမ်ႈဝႃႈပၼ်ၵၢႆႇဝႃႈ။ ဢလူဝ်း ၼၼ်ႉၼႆႉ ထမ်ႇမဢမ်ႇပၼ်ပဵၼ်ၼႆ ၸဝ်ႈတေႁိုဝ်ၶႃႈ တေဢဝ်တၢႆၶႃႈ။ ဢေႃႈ လွင်ႈတၢင်းဢဝ်တၢႆၼၼ်ႉႁႃႉ မိုဝ်းၵေႃႈၵမ်ႇတႅပ်း ၵမ်ႇပၼ်ဢၶႂၢင်ႉယိပ်းယူႇ၊ ၶႃၵေႃႈၵမ်ႇတႅပ်း ၵမ်ႇပၼ်ဢၶႂၢင်ႉၵၢႆႇယူႇ၊ သူပ်းၵေႃႈၵမ်ႇထိူဝ် ၵမ်ႇပၼ်ဢၶႂၢင်ႉလၢတ်ႈတေႃႇယူႇ။ ၼႆၸိုင် ဢၼ်ၵမ်ႇပၼ်ဢၶႂၢင်ႉမဵဝ်းၼၼ်ႉၵေႃႈ တႅပ်းၵႅၼ်ႇမႃးဢေႃႈ။ ဢလူဝ်း ဝႆႉ ႁႃး တၢႆ ၼၼ်ႉတၢႆၵမ်းလဵဝ် လူမ်ယူႇၼႂ်းၶွင်ၶၼ်ၸႂ်လူင်။ သမ်ႉထၢမ်တႅပ်းၵႅၼ်ႇမၼ်းၵွႆးၼႆ တင်းမူတ်းတင်းသဵင်ႈ ပၼ်ဢၶႂၢင်ႉၼႆ။ ႁႃး ၸႂ်ႁိုဝ် ၶိုၼ်းမိူဝ်းၵေႃႈ မႂ်းၸင်ႇဝႃႈ ၶုၼ်ႁေႃၶမ်းဝႃႈ မႃးၶႃႈလႃႈ ပီႈမိူင်းယႃၼေႃႈ၊ ၶုၼ်ႁေႃၶမ်းဝႃႈလႃႈ ပီႈမိူင်းယႃၼေႃႈ၊ တေပၼ်ၼွင်ႉယိင်းၽၢၼ်ႁႃၼႆ တေပၼ်ၼွင်ႉယိင်းလႆႈတူၵ်းၽၢၼ်ႁႃ။ ႁဝ်းၶႃႈ သမ်ႉပေႃးလႆႈၶၼ်သုမ်ပၢၼ်သၢဝ်ဢႃႈလႄႈတႄႉ မိူဝ်ႈလဵဝ်ၼႆႉတႄႉ ဢူဝ်ႈ ႁၵ်ႉၵၼ်ၸၼ်ၼႃႇယဝ်ႉ။ ပီႈဢိူၺ်း ပီႈ တၢင်းႁၢႆႉၵူၼ်းမိူင်းၵႆၼႆႉၵႃႈၼႆႉၵွႆးဢိူဝ်ႈၼေႃႈ။ တၢင်းမေႃသူၸဝ်ႈလႆႈမေႃၸိူင်ႉၼႆၵွႆးႁႃႉ၊ မေႃထႅင်ႈႁႂ်ႈလွင်ႈႁႂ်ႈလၢႆးႁႃႉ၊ ၵၢၼ်ၵူၼ်းၸၢႆးမေႃၸိူင်ႉယိူင်ႈႁႃႉ၊ ဢၼ်ပိူင်ႈႁႂ်ႈၼႆႉမေႃထႅင်ႈႁႃႉ။ ၶုၼ်ႁေႃၶမ်းထၢမ်ထႅပ်းၵႅၼ်ႇဢိူဝ်ႈ။ ထၢမ်ၶုၼ်ႁေႃၶမ်း ထၢမ်ထႅပ်းၵႅၼ်ႇတႄႉ ဢူဝ်း ၶမ်သင်ဢႄႈ ၶမ်သင်ဢႄႈ။ ဝႃႈၵေႃႈ မႆႈသွင်ၶိုၼ်း ပိူၼ်ႈႁၢမ်ႈလၢႆႈမႃးၼိုင်ႈၵေႃႉ၊ သွင်ၶိုၼ်း ပိူၼ်ႈႁၢမ်ႈလၢႆႈမႃးၼိုင်ႈၵေႃႉ။ ဢႃးလူဝ်း ပေႃးသၢမ်ၶိုၼ်းၼႆႉ ပေႃးႁူၵ်းၶိုၼ်းမႃးလႄႈ မႃးလၢႆႈမႃးသၢမ်ၵေႃႉ တႃႇၶိုၼ်းၸဵတ်းၶိုၼ်းထူၼ်ႈၼၼ်ႉဝႆႉ ၵေႃႉၼိုင်ႈ ႁၢင်ႈဢဝ်ႁၢင်ႈလီၼႃႇ ၼႆႉၶႅၼ်းထူၼ်ႈၼႃႇ ၵမ်းၼႆႉ ၼိုင်ႈၵေႃႉ ဢူၼ်ႈၼၢင်းၵေႃႈ သေႃးသဵင်မွင်းၵေႃႈလီ ပၼ်သဵင်တီႈသဵင်တႄႉ ၼႆႉၵေႃႈ မႃးလၢတ်ႈတေႃႇၼႆႉ ဢမ်ႇၸၢင်ႈဝႃႈယဝ်ႉ။ သဵင်ၶဝ်ၵေႃႈဝႃႈ ပီႈမိူင်းယၢၼ်ၼႃႇႁိုဝ် တေလႆႈတူၵ်းၽၢၼ်ၸွမ်းၸၢႆးယဝ်ႉ။ ဢၼ်ယၢႆးတႄႉ ယၢႆးဢမ်ႇပဵၼ်သင်ၼေႃႈ၊ ဢၼ်ႁဝ်းၶႃႈယိင်းၵၢင်ၼႆႉ ဢၼ်ၼၼ်ႉၵွႆး ဢၼ်ၼၼ်ႉၵွႆးဢႃႈ။ ႁဵတ်းႁိုဝ်ၶႃႈ ဝႃႈတီႈသႅင်လီမီးႁွႆး ပီႈႁဝ်းဢမ်ႇပၼ်ၸွႆႈသၵ်းၽဝ်ၼေႃႈ။ မိူဝ်ႈလဵဝ်ၼႆႉ ႁိုဝ်ၶႃႈ တေပၼ်သုမ်းၵၢမ်ႇၸၢတ်ႈႁႃႉ၊ တေပၼ်ၶုမ်းသုမ်းၵၢမ်ႇၸၢတ်ႈႁႃႉ။ ၼွင်ႉယိင်းလၢတ်ႈၼႆႉ ဢမ်ႇဢဝ်ႁူ ဢမ်ႇၶဝ်ႈႁူပီႈလၢႆၽဝ်။ ႁဝ်းၶႃႈၼၢင်းၼွင်ႉ ၸႂ်ၼႆႉ ယိၼ်းလဵၵ်ႉလီၵႃႈၵႃႈ ဢူဝ်းယဝ်ႉ။ မိူဝ်ႈလဵဝ်လႆႈၼွၼ်းၼွၵ်ႈ မိူဝ်ႈလဵဝ်လႆႈၼွၼ်းၼွၵ်ႈ ၸင်ႇလႆႈၼွၼ်းၼႂ်း။ ပီႈဢိူၺ်း ယိင်းၼွၼ်းၼွၵ်ႈၵေႃႈ ၼွၼ်းၼႂ်းၶႃႈလႃႇ ပီႈဢိူၺ်း။ သုတ်းတီႈ ပေႃးၼွၼ်းဢိူမ်ႈၵၼ်ဝႃႈ ၼွၼ်းၼွၵ်ႈၼွၼ်းၼႂ်းလႃႇၼေႃႈ။ ၸႂ်ႈယူႇတီႈ ၼွၼ်းၼႂ်းႁိူၼ်း ၼွၼ်းၼႂ်းယေး ပဵၼ်ယူႇၶႃႈၼေႃႈ၊ ၼွၼ်းၼႂ်းလုၵ်ႈ ၼွၼ်းၼႂ်းမေး ပဵၼ်ယူႇၶႃႈ။ ပီႈဢိူၺ်း ပီႈ ဢလူဝ်း ၼွၼ်းၼႆႉ မၼ်းႁဵတ်းလႆႈ မၼ်းႁဵတ်းလႆႈ။ ဢႃႈ မၼ်းယိူၼ်ႉယၢပ်ႇဢႃႈ ယိူၼ်ႉယၢပ်ႇဢႃႈ။ တၢင်းၶိုၼ်း ၸႂ်တၢႆမီးမႃး ႁိူဝ်ႈၼႆႉ တႅၵ်ႇပၢၵ်ႇပၢႆသိပ်းပွၵ်ႈဝႃႈ ထၢမ်ဝႃႈ ႁိူဝ်ႈတႅၵ်ႇ ၵမ်းၵမ်းလုၵ်ႉၸဵတ်းႁိူဝ်ႈၼွၼ်း ၵမ်းၵမ်းလုၵ်ႉၸဵတ်းႁိူဝ်ႈၼွၼ်း မိူင်းၵေႃႈႁႃလႅင်းမႃးယဝ်ႉလူး ႁိူဝ်ႈတႅၵ်ႇပၢၵ်ႇပၢႆသိပ်းပွၵ်ႈဝႃႈ ၸဝ်ႈၼွၼ်းဢိတ်းလႄႈ ႁိူဝ်ႈၸီႉတၢႆပွၵ်ႈလူး။ မႄႈယိင်းၵေႃႈ မေႃၵဝ်းလဝ်ႈ လဝ်ႈၼႃႇၵေႃႈ ပတ်ႉပတ်ႉပႆ 7 ဝၼ်းမႃးယဝ်ႉ။ ဢလွင်းၵေႃႈ တူၺ်းၽႂ်ၵေႃႈ ဢမ်ႇတုမ်ႉတိူဝ်ႉတႄႉၵမ်းၼႆႉ ဢၼ်ၼႆႉဢၼ်ၼႃႈတႄႉ ဢမ်ႇပဵၼ်တႄႉၵမ်းၼႆႉ။ သြႃႇတႃပွင်ႇၶဝ်ၵေႃႈ တူၺ်းဝႃႈမႆႈ ၶဝ်ၶိုၼ်းႁဵတ်းပၢင်ၵုမ်မၼ်းထႅင်ႈၵမ်းၼႆႉ ၽၢႆႇဢွၵ်ႇတင်းသဵင်ႈႁိုဝ် သြႃႇတႃပွင်ႇ ႁႂ်ႈႁၼ်ၼႃႇ ၶဝ်ဢမ်ႇႁဵတ်းၶႃႈ ၶဝ်ဢမ်ႇႁဵတ်းၶႃႈ။ သမ်ႉပေႃးၽုၼ်လုၵ်ႉၽုၼ်ၼွၼ်းဢဝ်ၶႃႈၸဝ်ႈ ပေႃးၼၼ်ပဵၼ်ၵူၼ်း ပေႃးၼၼ်ၵူၼ်းပဵၼ်ၸွင်ႈၶႅၼ်းၶႃႈယဝ်ႉ။ ဢူၺ်း ၶဝ်ၼႆႉ ၶဝ်ၶျႃႉတီႈယိူၼ်းလႄႈ ၶဝ်ပဵၵ်ႉၶုၼ် ၵူဝ်ၶုၼ်ၶဝ်ၶႃႈ ၶဝ်ၵူဝ်ၶုၼ်ၶဝ်ၼႃႇၶႃႈၸဝ်ႈ။ ဢႃးလူဝ်းလူဝ်းလူဝ်း ဝႆႉ ၶဝ်ဢမ်ႇပၼ်ၼွၼ်း ၶဝ်ဢမ်ႇႁဵတ်းၼႆၵေႃႈ မိူဝ်ႈလဵဝ်ၼႆႉ ၸိူဝ်းႁဝ်းလႆႈယွၼ်းဢၶႂၢင်ႉႁႂ်ႈလႆႈဢဝ် မႄႈယိင်းၶဝ်ၼႆႉၵႂႃႇ ၼၼ်ႉၵေႃႈမႄႈ မိူဝ်ႈၽုၵ်ႈမႃးၵေႃႈ ၶဝ်ၶိုၼ်ႈမႃးထႅင်ႈယဝ်ႉ ၶဝ်ၶိုၼ်ႈမႃးတီႈႁေႃၵေႃႈ ၶဝ်မႃးၸူးၼႆႉ ဢေႃႈ မိူဝ်ႈလဵဝ်ၼႆႉ ႁဝ်းၶႃႈတႃႉ မီးၸႂ်ၼပ်ႉယမ်သူၸဝ်ႈၵူၼ်းမိူင်းယႂ်ႇ ၵူၼ်းမိူင်းၵႆႁႂ်ႈလႄႈ ၼပ်ႉယမ်သူၸဝ်ႈၵူၼ်းမိူင်းယႂ်ႇႁႂ်ႈလႄႈ ႁိုဝ်လႆႈပၼ်ၽၢၼ်မႄႈယိင်းမိူင်းႁဝ်းၶႃႈ သွၼ်ႉတေႃႇၼႃႈၵၢၼ် ႁဝ်းၶႃႈတႃႉ ပၼ်ႁူဝ်တေႃႇတိၼ် ပၼ်တိၼ်တေႃႇႁူဝ် ပၼ်မိူၼ်ၼင်ႇၽူဝ် ပၼ်ၼိူဝ်မိူၼ်ၼင်ႇမေး ၵၢၼ်ၼႆႉပဵၼ် ႁၵ်ႉၸဵမ်ႁၵ်ႉၸွတ်ႇ ႁၵ်ႉၵွတ်ႇၵေႃႈ ႁၵ်ႉသွတ်ႇ ႁိုဝ်လီၶႃႈ။ မိူဝ်ႈလဵဝ်ၼႆႉ ၼပ်ႉသၢင်ႈၵိၼ်ႁဝ်းၶႃႈလူင်ၼႆႉ သူၸဝ်ႈၼွၼ်းတူဝ်ယိင်း လုၵ်ႈယိင်းႁဝ်းၶႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈၼႆႉ ၸႂ်လဵၵ်ႉၶႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁႂ်ႈပေႃးပေႉၵၼ် ပၼ်ႁဝ်းၶႃႈလႄႈ မႄႈယိင်းသူၸဝ်ႈ 500 ၼႆႉ ႁဝ်းၶႃႈလႄႈ ၵူၼ်းၸၢႆးႁဝ်းၶႃႈသႂ်ႇ ႁႂ်ႈပေႃးလႆႈႁၵ်ႉၵၼ်ပႅင်းၵၼ်ၼႆႉ ပၼ်ႁဝ်းၶႃႈလႄႈ ၵူၼ်း 500 ၼႆႉ ႁဝ်းၶႃႈတေဢဝ်ၼွၼ်းလူၺ်ႈ ပီႈၼိုင်ႈၶႃႈ ၸဝ်ႈမိူင်းၵႆႁဝ်း ယဝ်ႉ ၵူၼ်း 500 ၶမ်တၢၼ်ႇမႃး ဢၼ်ႁဝ်းတေၶႂ်ႈၼွၼ်းလူၺ်ႈသုတ်းၼေႃႈ။ မၼ်းၸဝ်ႈတေႃႇသူပ်းယမ် ႁဝ်းပၼ်ၼွၼ်းယူႇ။ ႁဝ်းၶႃႈတေဝႃႈ တႃႇသၼ်ႇတႃႇၵဵဝ်ႇဝႃႈၵဵဝ်ႇ ၶုၼ်ႁေႃၶမ်းႁဝ်းၼႆႉ ၶွင်သမ်ႉမႃးတႅပ်းတႅၼ်းမႃးၼႆၶႃႈလူး။ ယဝ်ႉၶႃႈ ၸဝ်ႈတေႃႇသူပ်းယမ်ၶႃႈ ၸဝ်ႈတေႃႇၽူႈယွင်ႈႁဝ်းၶႃႈ သူၸဝ်ႈမႃးၽႅဝ်မိူင်းႁဝ်းၼႆႉ တေသမ်ႉပေႃးဢမ်ႇၼပ်ႉယမ်ႁဝ်းၶႃႈဢေႃႈၶႃႈ။ ဢေႃႈ ဢၢႆႈၶဝ်ဢိူၺ်း ဢၢႆႈၶဝ် ဢၼ်ၵဝ်ဢမ်ႇပၼ်သူၼွၼ်းလူၺ်ႈ ဢၼ်ဝႃႈၼၼ်ႉတႄႉ ဢမ်ႇၸႂ်ႈ ပၼ်ၼွၼ်းလူၺ်ႈယူႇ ၵူၺ်းၵႃႈ ၵဝ်ဢမ်ႇပၼ်ႁဵတ်းသင်ၵူၺ်း။ ၵွႆးၵႃႈ ၵဝ်တေလၢတ်ႈၼႄသူၵႂႃႇ၊ ၵွႆးလၢတ်ႈၼႄသူၵႂႃႇ။ ႁဝ်းၼႆႉပဵၼ်ၵူၼ်းၸႂ်ဢႃႇ ၸႃႇတိထႃႇၼ မိူင်းၽွင်းမဝႃႈၸီႇ ဢၢႆႈၶဝ် ႁဝ်းတေၵႂႃႇတႄႇဝၢၼ်ႈမႂ်ႇမိူင်းမႂ်ႇ ပေႃးသူၸႂ်ယႂ်ႇၵႃႈၼႆႉ တေလႆႈဝၢၼ်ႈႁဝ်းၵေႃႈဢမ်ႇပဵၼ်ယဝ်ႉ မိူင်းႁဝ်းၵေႃႈဢမ်ႇပဵၼ်ယဝ်ႉ။ သူၸိုင် ႁၼ်ဢဝ်ၵႅပ်ႈယူႇ ၸူၺ်ႈႁႅပ်ႈႁႅပ်ႈတႃၵွႆး။ ပိူၼ်ႈတေၵိၼ်ၼိူဝ်ႉၵိၼ်လိူတ်ႈႁဝ်း ပိူၼ်ႈတေၵိၼ်ၸိူဝ်ႉၵိၼ်ၶိူဝ်းႁဝ်း ပိူၼ်ႈတေၵိၼ်ၸႃႇတိမေႇလႁဝ်း ပိူၼ်ႈတေႁပ်ႉဢဝ်ၶေႃႈမၢႆ မတ်ႉၶေႃႈၵႂၢမ်းႁဝ်း မိူင်းၼႆႉၵေႃႈ ပိူဝ်ႈပဵၼ်ၸိူင်ႉၼႆယဝ်ႉ။ မၼ်းပဵၼ်မိူင်းပျေႃႇလၢႆး ၽၢႆးပျေႃႇပဵၼ်ၵူၼ်း သုမ်ႇႁူႉႁႃႉ သုမ်ႇႁူႉႁႃႉ။ သူၵႂႃႇယုမ်ႇပိူၼ်ႈ တၢင်းလၵ်းတၢင်းလႅမ်ပိူၼ်ႈ၊ သူၵႂႃႇယုမ်ႇပိူၼ်ႈ တၢင်းလႅတ်းတၢင်းသႅဝ်းပိူၼ်ႈ။ ၼႆၸိုင် ပေႃးမၼ်းလႆႈၵူဝ်ထီႉလၵ်ႉၸပ်းၸပ်းၵၼ်မႃး ပေႃးၼႆၸိုင် မိူၼ်တင်းၽူၼ် တူၵ်းမႃးၼိူဝ်လွႆ ပေႃးၵွႆၵႆႁူၺ်ႈ ပေႃးၼၼ်လႄႈ ပေႃးယူႇလူၺ်ႈၵၼ်မႃး တၢင်းၽႆးတၢင်းၵူၼ်းၼႆႉ တေပဵၼ်ၸႃႇတိၸပ်းၵၼ်မႃး ပေႃးၸႃႇတိၸပ်းၵၼ်မႃးယဝ်ႉ ပေႃးၼႆၸိုင် မိူဝ်းၼႃႈမႃး ပိူၼ်ႈတေၵိၼ်ၸိူဝ်ႉၵိၼ်ၶိူဝ်း မိူဝ်းၼႃႈမႃး ပိူၼ်ႈတေၵိၼ်ႁူဝ်ၵိၼ်တိၼ်ႁဝ်း ပိူၼ်ႈၼႃႇႁိုဝ် ပိူၼ်ႈတေလႆႈၵိၼ်ႁဝ်းၼၼ်ႉ ၸွင်ႇဝႃႈဢမ်ႇပၼ်ၸိူဝ်ႉၵၼ် ဢမ်ႇပၼ်ၸိူဝ်ႉၵၼ် ၽူၼ်ပၼ်တူၵ်း ယိူမ်ႈပၼ်ဢွၵ်ႇ သူၵေႃႈထၢင်ႇၵဝ်ငိူဝ်ႈႁိုဝ်ၵမ်ႇငိူဝ်ႈ မိူဝ်ႈလဵဝ်ၼႆႉ ၶဝ်ယွၼ်းၼွၼ်းလူၺ်ႈ လုၵ်ႈယိင်းၼၢင်းသၢဝ်ႁဝ်း ၼွၼ်းလူၺ်ႈၶႃႈႁဝ်းၵူၼ်းႁဝ်း ၼွၼ်းၼၼ်ႉလႄႈ ၼွၼ်းၵႃႈ ဢမ်ႇပဵၼ်ၶႃႈ ၼွၼ်းၼႃႇ။ ၸဝ်ႈလႂ်ၵေႃႉလႂ် ၶုၼ်လႂ် ၸဝ်ႈလႂ် ၶႂ်ႈၼွၼ်းၼွၼ်းၼႃႇ ဢမ်ႇပဵၼ်ၶႃႈ မႃးၼွၼ်းပၢၵ်ႇၼႃႈၶႃႈၼႆႉၵေႃႈလႆႈ။ ပေႃးဝႃႈထွတ်ႇၶႄႇမႄႈမၼ်း တၢႆမူတ်းယဝ်ႉ တၢႆတင်းၸိူဝ်ႉတင်းၶိူဝ်း သူၸဝ်ႈႁႅမ်ႈဝႆႉသိုဝ်ႈသိုဝ်ႈ ၶႂ်ႈလႆႈပဵၼ်လႆႈ ၼွၼ်း ၽၢႆႇသူၸဝ်ႈလႆႈႁွင်ႉမႃးၼႃႇ။ ၶႂ်ႈၼွၼ်းၼွၼ်း ပဵၼ်ၶႃႈ ဢၶႃႈဢိူဝ်ႈ လိူၵ်ႈတူဝ်ႁဝ်း ၶႂ်ႈလႆႈပဵၼ်လႆႈ ၶႂ်ႈၵေႃႈပဵၼ်လႆႈ ၶႂ်ႈၵေႃႈပဵၼ်လႆႈ ၶႂ်ႈၵေႃႈပဵၼ်လႆႈ။ ၼိူဝ်ႉၵူၼ်း ၼိူဝ်ႉၵူၼ်း ဝႃႈမေႃလူး ဝႆႉပေႃးတုမ်ႉတိူဝ်ႉၼိူဝ်ႉၼႆႉ ၼႆႉ ၸႂ်လီလီ ဝႃႈၵႂႃႇမိူင်းၵူၼ်း ဝႃႈၵေႃႈဝႃႈ ဢမ်ႇပၼ်ၼွၼ်းလူၺ်ႈ ဢမ်ႇပၼ်ႁဵတ်းၼႆၼႆႉၼႃႇ ၼႆႉ ဢလူဝ်း ဢမ်ႇပဵၼ်လႆႈၶႃႈၸဝ်ႈ။ ၽၢႆႇတၢင်းမိူဝ်းမၼ်း လိူၵ်ႈၵေႃႉၵေႃႈဢမ်ႇလႆႈ လိူၵ်ႈလႆႈ ဢမ်ႇၸႂ်ႈလိူၵ်ႈဢႃႈမႄႈ ဢမ်ႇၸႂ်ႈ ဢဝ်ဢိတ်းဢႃႈ ပဵၼ်ႁိုဝ် ၽႂ်လႆႈၼွၼ်းလူၺ်ႈ ဢေႃႈ မီးၽႂ်ၶႃႈ မီးၽႂ်လဵဝ် ႁဝ်းၶႃႈၼွၼ်းလူၺ်ႈသူၸဝ်ႈလႄႈ ႁဝ်းၶႃႈဢမ်ႇထိုင်တီႈထိုင်လႅၼ်ၶႃႈ။ ႁဝ်းၶႃႈတႅပ်းၶႅၼ်ပႅတ်ႈယဝ်ႉ ၼႆ။ သူၸဝ်ႈၵေႃႈပဵၼ်ၼႆ ႁဝ်းၶႃႈတႅပ်းပႅတ်ႈယဝ်ႉ။ တူဝ်ဝႃႈသင်ဢိတ်းၶႃႈ ပေႃးၼွၼ်းလႆႈ ပေႃးဢမ်ႇယိုၼ်ႈလႆႈ ႁဝ်းၶႃႈတႅပ်း ၽႂ်တေယိုၼ်ႈလႆႈ ၽႂ်တေယိုၼ်ႈလႆႈ ပေႃးယိုၼ်ႈလႆႈၼွၼ်းၼႃႇ ပေႃးဢမ်ႇၵၼ်ယိုၼ်ႈလႆႈၼွၼ်း ႁဝ်းၶႃႈတႅပ်းပႃးၸိူဝ်ႉပႃးၶိူဝ်း ပႃးဢူႈပႃးမႄႈ ပဵၼ်ၽႂ်ယဝ်ႉ မႃးၸႃႉလၢင်းမႃးလႃႈ။ ဢလူဝ်း ဢမ်ႇပဵၼ်လႆႈၶႃႈ ဢမ်ႇပဵၼ်လႆႈ သုမ်းၺၢၼ်ႇသူၸဝ်ႈယဝ်ႉ သုမ်းၺၢၼ်ႇသူၸဝ်ႈယဝ်ႉ။ သူၸဝ်ႈမိူင်းၵူၼ်းမိူင်းၵႆၼႆႉ လၵ်းလႅမ်သႅမ်တွၼ်းတႄႉတႄႉၶႃႈယဝ်ႉ။ ၵျႃႉၶႃႈယဝ်ႉ ၵျႃႉၶႃႈယဝ်ႉ ၸဝ်ႈၵၢမ်ႇၵႃႈ သူပ်းၵႅၼ်ႇၵူၺ်းဢမ်ႇ ပိၺ်ႇၺႃႇၸဝ်ႈမီးသင်ၸမ်ႉၼေႃႈ ပေႃးပၼ်ၵူၼ်းမိူင်းၵႅၼ်ႇတၢင်းၼမ်လႄႈ ပိူၼ်ႈပေႃးယုမ်ႇၸဝ်ႈသဵင်ႈသဵင်ႈ။ မီး 500 ၵူၼ်းၸၢႆး 500 ပိူၼ်ႈပေႃးဢမ်ႇတၵ်ႉသဵင်ၼႆႉ ၵႃႈပဵၼ်ၵူၼ်းယိင်းၵူၼ်းၸၢႆး ဢၢၼ်ႇတဵမ်ႁဵင်လႄႈ ပိူၼ်ႈပေႃးဢမ်ႇလိုဝ်ႈၶေႃႈၵႂၢမ်းၸဝ်ႈ ႁဝ်းၶႃႈၵေႃႈ ဢၢမ်းၵၢမ်ႇၸဝ်ႈၽူင်းၸဝ်ႈဝႆႉဢေႃႈ။ ၸဝ်ႈႁဝ်းၼႆႉ ႁဝ်းၶႃႈတၢၼ်ႇၸိူၵ်ႈၸိူဝ်ႉၸိူၵ်ႈၶိူဝ်း ႁဝ်းၶႃႈတႄႉၺၢၼ်ႇ ႁဝ်းၶႃႈဢမ်ႇဢၢင်ႈပၼ်မိူဝ်း ႁႂ်ႈပေႃးပဵၼ်ၶိူဝ်းယိင်းၶိူဝ်းၸၢႆး ၶိူဝ်းၽၢႆးၶိူဝ်းၵူၼ်းၵေႃႈ မုၼ်ႈလွႆၵၼ် မုၼ်ႈလွႆ မုၼ်ႈၸွမ်းၵၼ်ႁွမ်းၵႂႃႇ။ ဢၵျွင်းဝႃႈ ၸဝ်ႈတႃႇႁူႉတႃႇတရႃႇၵျၢင်ႉ ၸီႇယၢင်ႇၵေႃႈၵျႃႉ ဝႃႇသၼႃႇ ဢၼ်လႂ်သေၵေႃႈ ပိၺ်ႇၺႃႇထရႃႇၸႃႇ ၸဝ်ႈၵေႃႈမေႃၼႃႇ မေႃႁႄႉၶႄၸိူဝ်ႉၶိူဝ်းၵွၼ်ႇ လူၼ်ႉမုၼ်ၸႂ်သိူဝ်း ၽႂ်ၵေႃႈႁူႉၸိူဝ်ႉႁူႉၶိူဝ်း ၼင်ႇၼႆဝႆႉဢိူဝ်ႈ။ တုတိယပရိတ်ႉၸေၵ ထမ်ႇမၸႃႇသုင် ၼုၵ်ႉတေႃႇ ၵေႃးတမ ၶႆႇၸရၢင်ႇ ယႃႇတွႆႇတြႃးသွင်ယဝ်ႉ။ ၼႄဢဝ်ပၼ်ၶုၼ်ဢၶဝ်ၼၢင်းၶဝ် ၼႄဢဝ်လွႆးလွႆးပွႆးပၢင် ထမ်းမေႃးႁေႃးပၼ် ၶိူဝ်းၶုၼ်ၶိူဝ်းၼၢင်း မိူဝ်းတူၵ်းမိူင်းၽႆး ၼႂ်းပီဝၼ်းငၢႆး ပိူၼ်ႈၸၢမ်ႇၶျႃႇ ပိူၼ်ႈၸၢမ်ႇသႂ်ႇတၢင်းမွင်လႄႈ ဢလွင်းၸဝ်ႈႁဝ်း ဢမ်ႇပၼ်ႁႂ်ႈပဵၼ်လႆႈ ၸွင်ႇဝႃႈတုၵ်ႉၶ တုၵ်ႉၶၼၼ်ႉ တေလၢတ်ႈၼႃႇ တုၵ်ႉၶ တုၵ်ႉၶ ၵူဝ်လႆႈၸႃႇတိၸၢပ်ႈ မီးၼင်ႇၼႆၵႆႉ ၸႃႇတိၸၢပ်ႈ မီးၼင်ႇၼႆၵႆႉ ဝႃႈ ၸွင်ႇဝႃႈ ၵမ်းၼႆႉ ဝၢင်းယိုတ်ႈၵိူတ်ႇၸေႇ တွႆႇတၢၼ်းၶၢၼ်း ဢၼ်ၶုၼ်လီဢလွင်း ဢွင်ႇၸႂ်မေးသဝ်း ႁေႃပဝ်ႇမိူင်း မိူင်းၽၢၼ် ၶမ်ၶၢၼ်မိူင်းယႃး ၶိုပ်ႈၶမ်ၽၢၼ် ၶမ်ယၢၼ်မိူင်းၽႆး ၼႂ်းပီဝၼ်းငၢႆး ဢလွင်းၸွမ်းၸၢႆးၵေႃႈ လၢတ်ႈၼႄၸႃ ၸိူဝ်ႉၸိူဝ်ႉၶိူဝ်းၼႃႈၼူၼ်းၽွင် လၢတ်ႈၼႄမွၼ်းၼၢင်း ၵႃႈတင်းသဵင်ႈ ၵူၼ်းၸၢႆးၵူၼ်းယိင်းၵႂႃႇ လွင်းၸဝ်ႈႁေႃးတြႃးမေႃႈ ႁေႃးတြႃးပွင် ၸဝ်ႈၸူဝ်းတြႃးထတ်းထွင် ႁေႃးဝႆႉ ၸႃႇတိၸေႇတင်ႇ ၸေႇတင်ႇမၢၼ်ႇမၢၼ်ႇဝႃႈ ၼင်ႇၼႆဝႆႉသေၶႃႈ လွင်းၸဝ်ႈ မိူဝ်းယူႇမိူင်းၽႆး ပႆႇၶႆႈၵႃႇၼႃႇ တႄႉဝႃႈ ပႆႇဝႆႉ ပႆႇၶႆႈၵႃႇၼႃႇ ပႆႇဝႃႈၵႃႇထႅင်ႈ ထႅင်ႈသေပဵၼ်ဢထၢတ်ႈ မၢတ်ႈၼႆႉပႆႇဢၵျီႇ တီႈၼႆႈပႆႇဢွၵ်ႇ မွၵ်ႇၼႆႉပႆႇဢထူၼ်ႈ ၵွႆးၵႃႈ ဝႆႉသေတူၼ်ႈၼႃႇ ထမ်ႇမတေႇသၼႃႇ ဝူင်ႈၵႅၼ်ႇၸဝ်ႈလႆႈတၢၼ်ႇ တေဝႆႉပဵၼ်တွႆႇ ဝႆႉပတ်ႉပၢင်တြႃး ၶျႃႉဝႆႉၽၢတ်ႇပၢၼ်ႇပၢတ်ႇလွင်းၸဝ်ႈၸွမ်ၸႂ် တူၵ်းထူးမိူင်းၽႆး ဝႆႉဝႆႉပဵၼ်ၵဵင်းၸိူဝ်းၸတ်းၼႃႇ ဝႆႉဝႆႉပဵၼ်ၵဵင်းၸိူဝ်းမီးလႄႈၵွၼ်ႇၸႂ် တိူင်းတၢင်းတိူင်း တၢင်းတိုၵ်းမီးတီႈ လိုမ်းထူးမိူင်းၽႆး ၵမ်းၼႆႉ ဝႆႉဝႆႉပဵၼ်တၢင်း ၶႃႈၼိုင်ႈလူၺ်ႈတႃႇ မုၼ်ႁွႆ မုၼ်ႁွႆ။ သႃႇထု သႃႇထု ၼႆလႄႈ ၼူၵ်ႉၼူၵ်ႉလႄႈ ၸူၵ်းဢဝ်ၵႂၢမ်းဢၼ်ၼၵ်းမဝ်လႄႈ ပေႃး ၵႂၢမ်းႁေႃး ၵႂၢမ်းပျေႃႇ ၵႂၢမ်းၽႄႈ ၵႂၢမ်းၼႄ ၵႂၢမ်းႁၼ် ၵႂၢမ်းပၼ် ၵႂၢမ်းယိၼ်း ၵႂၢမ်းၶိၼ်း မၵ်းမၢႆ ၵႂၢမ်းသၢႆတြႃး ၵႂၢမ်းပျႃး ၵႂၢမ်းထေႃႇ ၵႂၢမ်းမေႃတရေ ၵႂၢမ်းဢၼ်ၼႄပၼ် ၶုၼ်လၢႆၼၢင်းဢေး ႁႂ်ႈပေႃးမႃးတွင်းဝႆႉၼႂ်းၸႂ် ၵူႈမၼ်းၽႂ်ၵဵပ်းမႃးထွမ်ႇၵႂႃႇ တွႆႇတၢၼ်ႇၶၢၼ်းၵႂၢမ်းၸဝ်ႈငဝ်းထႅင်ႈ တြႃးၸဝ်ႈႁေႃးဝႆႉ ၵိုၵ်းထႅင်ႈ တႅင်ႈမီးသႃႇသၼႃႇဝႃႈ ၸွင်ႇဝႃႈ ၵမ်းၼႆႉ တႃႇတိယ ထမ်ႇမ ၸႃႇသုၵ်ႉ လုၵ်ႉတေႃႇၵေႃးတမ ပျႃးဝႆႉ ႁႂ်ႈလႆႈတွမ်ၸွမ်းထွမ်ႇ သၢမ်ယွမ်ႇသီႇယွမ်ႇ ဢပုမ်ႇၵေႃႈပႃး ဢတြႃးၵေႃႈမီး ယႃႇသေဢၵျီႇၵျီႇ ဢငႄႇငႄႇ ၸႃႉတႄႉၸႃႉတၢင်ႇ လွင်ႈၸဝ်ႈႁဝ်း ပေႃးၶဝ်ႈတၢင်းႁူထဝ်ႈႁူၼုမ်ႇၸုမ်းမူႇ လႆႈယူႇထႃႇၼႃႇတၼ်းယိင်း တီႈဢၼ်ယူႇဝဵင်းၵဵင်းတုင် တင်းသဵင်ႈ ႁႂ်ႈလႆႈတွင်းၵဵင်ႇထွမ်ႇ မႃးတိၵ်းၸႃႉ သပ်ႉပိၺ်ႇၺုၵျၢၼ်ႇ ၸဝ်ႈတေႇသၼႃႇ ၸဝ်ႈႁေႃးၵႂႃႇ ပဵၼ်ဝႆႉပၢင်ပွႆး တွႆႇၼိုင်ႈသၢမ်ၶၢၼ်ႇ တၢၼ်းၼိုင်ႈသၢမ်ၼီႈ မီးဝႆႉသၢမ်မဵဝ်း ၸူဝ်ႈၵႄႇၽႅၼ်ဝႆႉၽႂ်မၼ်း ႁူႉထမ်ႇမသဝၼႃႇ ၽႂ်ၵေႃႈတွင်းႁႂ်ႈၵဵပ်းဢဝ်တၢၼ်း ၼင်ႇၵႃႇထမ်ႇမ ၸႃႇရၵသၢၵ်ႈသေႇ ၸၢတ်ႈၸေႇၸၢတ်ႈၼုမ်ႇ ဢပုမ်ႇဝတ်ႉထု ၶႂ်ႈႁူႉထွမ်ႇၸႅင်ႈ တွင်းထႅင်ႈထမ်ႇမႄႈ ႁႂ်ႈပေႃးလႆႈၼႃႇလဵပ်ႈ ႁူႉပွင်ႇၸႅင်ႈ ဢဵၵ်ႇၶရႃႇ ထမ်ႇမတေႇသၼႃႇ ၽြႃးၸဝ်ႈသွၼ် ဢွၼ်ဢဝ်ပေႃးလီ ၸွင်ႇဝႃႈ ၸၢတ်ႈၵွၼ်ႇၼႆႉ ပေႃးတွင်းၸၢတ်ႈမၢၼ်ႇမၢၼ်ႇ ဢေႇဝႃႈ ၵၢၼ်ႁိုဝ် တွၼ်ႈတူဝ်လႆႈတၢင်းၶီ ပေႃးဝႃႈ ၵႆလိုမ်းၸၢတ်ႈ ဢမ်ႇႁူႉလွင်ႈတၢင်းမျၢတ်ႈ လၢႆသၢမ် မၼ်းၶႂ်ႈတူၵ်းလိုၵ်ႉတူၵ်းလမ် ႁိုဝ်လွင်ႈႁိုဝ်လႆႈ မီးလွင်ႈတၢင်းလီ ၸွင်ႇဝႃႈ ၵမ်းၼႆႉ တွႆႇတႃႇ လဵၵ်ႉၶႃႇဢၼ်သၢမ်ၵေႃႈ တၢမ်လွႆးလွႆးၼေႃႈ ၸွမ်ႁွႆးမိၼ်းမႆႇၵေႃႈ သႂ်ႇသႅင်ၶိူဝ်းထမ်း ၶမ်းလႅင်သႅင်လၢဝ် ၽြႃးပျႃးပၼ်ၵေႃႈ ၶုၼ်ၼၢင်းတွင်း ၼႂ်းၵျွင်းမိူင်းပႅင်း တႆးႁႅင်းၵဵင်းတုင် ပဵၼ်ၽူႈယိင်းၸၢႆး ၼႃႈၼၢႆးဢၢဝ် ပီႈႁၢဝ်သုတ်းၼွၼ်း ၵႂၢမ်းဢၼ်ဝွၼ်းၸႂ်ဝွၼ်းၶေႃး ၵႂၢမ်းႁေႃးၵႂၢမ်းပျေႃႇ ယႃႇမီးၶီႈၵိတ်ႇၶွင်ႈ ႁဝ်းၵေႃႈယုၵ်ႉယွင်ႈ တြႃးသပ်ႉပိၺ်ႇၺုၵျၢၼ်ႇၸဝ်ႈ မႃးတၢင်ႇပၼ်ထႅင်ႈၶၢၼ်းၼိုင်ႈ ႁႂ်ႈပေႃးၶဝ်ႈပဵၼ်ဢထႃႇၵေႃးၵႆႇ လၢႆၽၢႆႇၵူႈတီႈၵူႈတၢင်း ၵူႈၶုၼ်ၵူႈၼၢင်း မီးဢိင်ပိုင်ႈ ၽႂ်ၵေႃႈထွမ်ႇၵႂႃႇ ထမ်ႇမတေႇသၼႃႇ ပေႃးႁူႉၵၢင်ႇၸိၵ်းၸေႃး သၽေႃးပွင်ႇၸႂ် တီႈႁိမ်းၼိုင်ႈလူၺ်ႈတႃႉၼေႃႈ။ ၸွင်ႇဢၼ်ၼႆႁေ ယၢမ်းၼၼ်ႉ ယင်းမီးမိူင်းလူင်တိူင်းၵႃး ဝဵင်းလႃးၵူၼ်းၼမ်လႄႈ လင်ႁိူၼ်းၸမ်ၵၼ် မိူၼ်ၸိူဝ်းၶပ်ႉၶႅၼ်ၽိုင်ႈတူင်ႇ ၽုင်ၽိုင်ႈၽုင်ယၢင်း ဝၼ်းလႅင်းပီပၢၼ် မိူင်းၼၼ်ႉၵေႃႈ ႁိုဝ်တီႈမီးတၢင်းၽၢၼ်ဝၼ်းၶိုၼ်း မိူင်းဢၼ်မီးငိုၼ်းမီးၶမ်းမီးသႅင်လႄႈ ၵွင်ႈၵႅင်ၼႆႉ မိူင်းဢၼ်ၵတ်းယဵၼ်ၸႂ်လႄႈ ပဵၼ်ဢၼ်ၵတ်းယဵၼ်ၶျၢမ်းၶျၢမ်း ဢႃႇၶၢၼ်ပၢၼ်ၼၼ်ႉလႄႈ ပၢၼ်မိူင်းလူင် သတၢင်းပွင်ႁူဝ် ၸဝ်ႈၶူဝ်ၼမ်ၼႃၵေႃႈ ၼႆႉတၼ်းသဝ်း လႆႈၸိုဝ်ႈဝႃႈ သင်ႇၶၼႃႇၵူဝ်ႇပီႇ ႁေႃပဝ်ႇပၢၼ်ဢွၼ်ႇၵေႃႈ ၼႅဝ်လွႆးလွႆး ဝႆႉပၢင်တြႃး မိူင်းဢၼ်ၶိုၼ်ႈငိုၼ်းၼမ်ၶမ်းၼွင် မိူင်းဢၼ်ၶုၼ်လူင်ႁေႃၵျွင်း ၸဝ်ႈပႃႇၼင်ႇထီႇမႃႇ ၼႃႈမိူင်းသႂ်လႄႈဝႃႈ သင်ႇၶၼႃႇၵူဝ်ႇပီႇ ၶၼေႇပျေႃႇၶႂၢင် မိူင်းပၢင်မုၼ်သႂ်ယဝ်ႉတႃႇသေႇ ၵွၼ်ႇၵိုၼ်းမၼ်းတိူၼ်းၵျႃႉၵႄႇပူၼ်ႉႁူဝ် ႁွင်ႈၵႃႈတၢင်းလူင်ၵူၼ်းမူၼ်ႈယူႇယဝ်ႉ။ သဝႆႉသတၢင်း သင်ႇၶၼႃႇၵူဝ်ႇပီႇ ၵီႈၵူၼ်းမီးႁိူၼ်းၵမ်ႉၵိုၼ်းၵွင် မိူင်းၶမ်းဢိုမ်ၸွမ်းၼမ်ႉၵႄႈၼွင် ၵူၼ်းမိုတ်ႈယူႇၵူႈတႃႇသေႇ ၵွႆးၵႃႈ လပ်းထႃႇၼ ၶိင်ႇၸွင်မိူင်းၶမ်း ၼႂ်းဝဵင်းလူင် သင်ႇၶၼႃႇၵူဝ်ႇပီႇၵီႈ ၵူၼ်းမီးလွၼ်ႉလွၼ်ႉ ႁိူၼ်းသွၼ်ႉၵၼ်ပဵၼ်ထၢပ်ႈ ပဵၼ်ၶၢပ်ႈ မၼ်းဢၢပ်ႈပျေႃႇၶႂၢင် မိူင်းပၢင်ႇၸႃႉၸႃႉ ထႃႇႁၢင်ႈၵႃႉ ထႃႇႁၢင်ႈမူၼ်ႈ ထႃႇႁၢင်ႈပျေႃႇ ႁိူၼ်းပေႃးၵေႃႇဢုတ်ႇၵေႃႇၶၢၼ် ၵူၼ်းၽၢၼ်ႇမီးမိူင်းၼႆႉ ဝႆႉယိၼ်းၼမ်မူၼ်ႈ ၵျႃႉထူၼ်ႈယူႇၵူႈတႃႇသေႇ ၵူၼ်းၵေႃႈဢမ်ႇၵႄႇၼမ်တႃ သီႇသွင်ၶွင်မိူဝ်ႈၼၼ်ႉတွင်း ၽႂ်ၵေႃႈယိၼ်းမူၼ်ႈၸႂ်ဝႆႉသၢင်ႈလၢင်း ၶုၼ်လႄႈၼၢင်းၵေႃႈယိၼ်းမူၼ်ႈၸႂ်သိူဝ်း မိူင်းတႃႁိူဝ်းသိုၵ်းလၢႆလမ်း မိူင်းၵေႃႈမိူင်းငိုၼ်းမိူင်းၶမ်း သင်ႇၶၼႃႇၵူဝ်ႇပီႇၵီႈ ထႃႇၼႄပီႇလိုမ်းၸိုင်ႈတိူင်းမိူင်းမျၢတ်ႈၼႆႉ မိူင်းၼႆႉလၢတ်ႈလႆႈ ၶႅင်ႇၸၢင်ႈမိူင်းၵၢင်ၼၼ်ႉၼႃႇ ၽႂ်ၵႂႃႇၵေႃႈယိၼ်းၼမ်မူၼ်ႈယဝ်ႉ ၵူၼ်းၵေႃႈၼမ်ၼႅၼ်ႈ ႁိူၼ်းၼႃးၸႅၼ်ႇပဵၼ်သိုၵ်း ပဵၼ်ၼႃးသိုၵ်း ႁိူၼ်းတိုၵ်းလွၼ်ႉလွၼ်ႉ သွၼ်ႉၵၼ်ၵႂႃႇ သင်ႇၶၼႃႇၵူဝ်ႇပီႇ ထႃႇၼႄမဵဝ်းဢႃႇယႃႇ ၼမ်ႇပၢတ်ႈႁွင်ႉယူႇၵေႃႈတႃႇသေႇ ၵူၼ်းၵေႃႈဢမ်ႇၵီႈ ၵဝ်ႁွတ်ႈမႂ်းထွင်ႇ မိူင်းၸွမ်းၶႅပ်ႇလႅၼ်တႃႈၵိဝ်ႇၼွင် မိူင်းၸွမ်းၶႅပ်ႇ ၵုၼ်တႂ်ႈတႃႈသၢႆၽွင် ဝႆႉၵႃႈၵမ်းၼႆႉ တႃႇလႆႈၼႄပၼ် ၶိင်းလူင်သထေး ၽူဝ်မေးတင်းသွင် မီးၼီးၶမ်း ဝၼ်းယၢမ်းပီပၢၼ် ႁိုဝ်တေတၢင်းၽႃႇ ႁိုဝ်တေမီးသေတၢင်းၽၢၼ်လႃးလႃး ၽူဝ်မေးပဵၼ်ၼၼ်ၵႃႈယဵၼ်ၶႅၼ်းဢေး ၵူၺ်းၵႃႈ မေးမၼ်းၼၼ်ႉ ၸပ်းတွင်ႉပႃးမၼ်း ၶၢၼ်ပၢၼ်ၼၼ်ႉ မီးမေးမၼ်းၼၼ်ႉ မီးမၼ်းမၢၼ်းမႃး 3 လိူၼ်တိင်ႇတိင်ႇ ၼၢင်းယိင်းၼႆႉ ႁူတူဝ်တူဝ်ႁိုဝ်လၢႆ ၽူဝ်သမ်ႉတေၵႂႃႇၵႃႉၵႂႃႇၶၢႆမိူင်းဝႆႉ ၵေႃႈလႆႈၼႄတူၺ်းတွႆႇတြႃး ႁူဝ်လၢႆႁဵင် ၶုၼ်လၢႆႁဵင်ၼၢင်းမျႃး ႁူဝ်ၸႂ်ၸွႆးပႃး ၵႅၼ်ႇၵဵပ်းပွင်ထွမ်ႇမၢတ်ႈ ၶိုၼ်းလၢတ်ႈၶိုၼ်းသထေး ၽူဝ်လႆႈမီးဢၼ်ၼႄလွင်ႈ ဢၵျွင်းဢယႃႇ ၽူဝ်တေၵႂႃႇၵႃႉၸွမ်းၵႄႈ ၸွမ်းၵႄႈၵဵဝ်ႇ ၸွမ်းၵႄႈၵဵဝ်ႇ ၸွမ်းတီႈၵႄႈၼမ်ႉၵဵဝ်ႇၽင်ႇၸွမ်းႁွင်ႇ တေၵႂႃႇလွင်ႈႁိူဝ်းၸႃႉၸိူဝ်းၵႂႃႇမိူင်းပိုၼ်ႉတၢင်ႇ ယၢၼ်ပတ်းၼိူဝ်ၵွၼ်ႇယဝ်ႉ။ ယဝ်ႉ ၵမ်းၼႆႉ တေလႆႈမႃးတေႃႇတႄႇၶႆႈၼႄပၼ် ၸွမ်းၼင်ႇသီႇထေႃးတေႃးၸေႇၼႃႇ တၵႃႇႁဝ်းၶဝ် မီးၸေႇၼႃႇသတ်ႉထႃႇတြႃး ဢွၼ်ၵၼ်ႁွင်ႉၵၼ်ၼႆႉ မႃးပႃးၵၼ်လႄႈယဝ်ႉ။ သင်ႇၶႃႇၸဝ်ႈ မီးလိၵ်ႈၽိတ်ႈမွၵ်ႇ ဢွၵ်ႇၵႂႃႇၸၢၼ်းဝၼ်းတူၵ်းဝၼ်းႁွင်ႇသေယဝ်ႉလႄႈဢေႃႈ။ ၸွင်ႇလႆႈမီးလိၵ်ႈပွင်ႇၸႂ် ၸေႇၼႃႇသတ်ႉထႃႇတြႃး ဢွၼ်ၵၼ်မႃးသေ ၼႂ်းၶမ်ႈၼႆႉ လႆႈၸိုဝ်ႈဝႃႈ ပၢင်ပွႆးတြႃး တေႃႇၽြႃးပဵၼ်ၸဝ်ႈ ၸၢတ်ႈၵႄႇၼုမ်ႇ ၸၢတ်ႈၵႄႇၸၢတ်ႈၼုမ်ႇ ဢပုမ်ႇဝတ်ႉထု သၵ်ႉသီႇသၵႃႇတြႃး ပွမ်ႉလၢတ်ႈပၼ် တၵႃႇမႅဝ်းၶဝ်ၵေႃႈ ယူႇသမ်ႉပႆႇႁူႉပႆႇၸႅင်ႈ တေႃႇလႆႈႁေႃးထႅင်ႈၶၢၼ်းသၢမ်ယဝ်ႉ။ လႆႈမႃးတေႃႇတႆႇၶႆႈပၼ် မိူင်းဢၼ်မိူင်းလႂ်လႄႈ ပေႃးၼႆၸိုင် မိူင်းသင်ႇသၼၵူဝ်ႇ ပေႇၵီႇဝႃႈ မိူင်းသင်ႇသၼၵူဝ်ႇဝႃႈ။ မိူင်းၼႆႉၵေႃႈ ၵူၼ်းၵေႃႈၵိုၼ်း ငိုၼ်းၵေႃႈၼမ် ၶမ်းၵေႃႈမၢၵ်ႈ ဢမ်ႇယၢၵ်ႈဢမ်ႇၽၢၼ် ႁဵတ်းၵၢၼ်ၵေႃႈမီးၶွၼ်ႇ လွၼ်ႉၵေႃႈဝႃႈငၢႆႈတႄႉတႄႉၵေႃႈ ၵူၼ်းၵဝ်ႇၵေႃႈဢမ်ႇထၢမ်ပၢႆႈ ၵူၼ်းမႂ်ႇလႆႈသူႇတီႈယူႇ ပေႃးၸႅတ်ႈမၼ်း လႅပ်ႈၵျေႃႇသၢင်ႇဝၢၼ်ႈၵေႃႈ ပၢင်ႇမိူင်းၵေႃႈပဵင်း တၢင်းၼိုင်ႈၵေႃႈၵျႃႉ လၢပ်ႈထၢၼ်ႇၼႃႈ မိူင်းသိုၵ်းတႂ်ႈႁိူဝ်းသၢင်ႇၽေႃးယဝ်ႉ မိူင်းသိုၵ်းတႂ်ႈႁိူဝ်းသၢင်ႇၽေႃးယဝ်ႉ။ မိူင်းပိူၼ်ႈသိုဝ်ႉပေႃးၶၢႆငၢႆႈယဝ်ႉ မိူင်းပိူၼ်ႈသိုဝ်ႉပေႃးၶၢႆငၢႆႈယဝ်ႉ။ ၸွင်ႇဝႃႈမၼ်းၵျႃႉၼႃႇ ၵူၺ်းၵႃႈ သမ်ႉမီးသထေးၽူဝ်မေးတင်းသွင်ဝႃႈ ၵမ်းၼႆႉမီးၵေႃႈၶႃမီးၼႃႇဝႃႈ ၵမ်းၼႆႉၵျႃႉၵေႃႈၶႃၵျႃႉၼႆႉ ၶၢႆၽႅၼ်ႇၶူဝ်းၽႃႈ ၶၢႆပႃၼဝ်ႈ ၶဝ်ႈသၢၼ် ၼမ်ႉထၢၼ် ၼမ်ႉဢွႆႈ ၶၢႆမဵင်ႈ ၶၢႆပုၼ်ႇ ၶႃၵေႃႈဢမ်ႇသဵင်ႈႁဵတ်းပွၵ်ႈသေၽဝ်ႇ ပုၼ်ႇၵဝ်ႇသမ်ႉပေႃးဢမ်ႇၸၢင်ႈၶၢတ်ႇ ပုၼ်ႇမႂ်ႇမႃးထႅင်ႈ ပုၼ်ႇမႂ်ႇမႃးထႅင်ႈ။ ၵူၺ်းၵႃႈ ပေႃးတေပိူဝ်ႉၶၢႆၼႂ်းမိူင်းသင်ႇသၼႃႇၵူဝ်ႇၼႆႉ တေဢမ်ႇၶၢတ်ႇသဵင်ႈယဝ်ႉ ဢမ်ႇၶၢတ်ႇသဵင်ႈလႄႈ ဝႃႈၼႆလႄႈ။ ၵူၺ်းၵႃႈ သမ်ႉမႃးတေႃႇတႆႇၶႆႈထႅင်ႈ မီးသဵတ်ႈၸႃႇသုၼ်ႇသုတ်ႇၵွင်း ဢလွင်းၽြႃးပဵၼ်ၸဝ်ႈ ဢလွင်းၸဝ်ႈမိူဝ်ႈၵႆႈ သမ်ႉလူင်းတႄႇတီႈၼၢႆးသထေး မိူင်းသင်ႇသၼႃႇၵူဝ်ႇယဝ်ႉ။ ၵမ်းၼႆႉ ၼၢႆးသထေးသမ်ႉၽၼ်ႁၼ် လႆႈပၵ်းမွၵ်ႇႁႃႈပႃး လႆႈပၵ်းမွၵ်ႇလိူင် မွၵ်ႇလႅင် မွၵ်ႇၽွင်ႇ မွၵ်ႇၶဵဝ် မွၵ်ႇၵမ်ႇ ဢသမ်ႇပဵၼ်တႃႉပဵၼ်ၸႃႉဝႆႉ ပၵ်းမွၵ်ႇဢယွင်ႇႁႃႈပႃးသေယဝ်ႉတႄႉ ၸွင်ႇလႆႈၸၵ်းတွင်ႉပႃးတူဝ်မႃးယဝ်ႉ။ လႄႈၵမ်းၼႆႉ မၼ်းမႃး လႆႈမႃး 3 လိူၼ်လႄႈ ၵမ်းၼႆႉ ၽူဝ်မၼ်းသမ်ႉတေၵႂႃႇၵႃႉမိူင်းၵလိင်ႇၵရဵတ်ႈဝႃႈ တေၵႃႉမိူင်းၵလိင်ႇၵရဵတ်ႈဢေႃႈ။ ၵမ်းၼႆႉ ၸွင်ႇလၢတ်ႈပၼ်မေးမၼ်းဝႃႈ ၼၢႆးၼႆႉဢိူဝ်ႈ ၼၢႆးၼႆႉ ႁဝ်းတေၵႂႃႇၵႃႉမိူင်းၵလိင်ႇၵရဵတ်ႈၵွၼ်ႇဢိူဝ်ႈ။ ၸၢင်ႈႁဵတ်းႁိုဝ်။ ၵႃႈတၢင်းၵႂႃႇၵႃႉႁဝ်းတႄႉ ဢမ်ႇပေႃးႁိုင်၊ ပေႃးထိုင် 6 လိူၼ် တေၶိုၼ်းပွၵ်ႈမႃးယဝ်ႉ။ ၵူၺ်းၵႃႈ သူယူႇတႂ်ႈႁိူၼ်းတၢင်းယေးၼႆၵေႃႈ ယူႇၵႂႃႇၵိၼ်ၵႂႃႇလႃႈ ၼၢႆးသထေးလူင်ဢိူဝ်ႈ ၼၢႆးသထေးလူင်ဢိူဝ်ႈ။ ႁဝ်းတေၵႂႃႇၵႃႉၵႂႃႇၶၢႆ ၵႂႃႇၵႃႉၼိူဝ်ႉႁႅင်ႈပႃတၢႆ ၵႂႃႇၵႃႉၶူဝ်းၼဝ်ႈၶဝ်ႈသၢၼ် မၢၵ်ႇၽိတ်ႉၵႃႈ ၵိုဝ်းပႃးထႅင်ႈ တၢင်းဢၼ်ၶူဝ်းငိုၼ်းၶူဝ်းၶမ်း ၶူဝ်းပူႇၶူဝ်းၽေး တင်းၽႃႈဝႆ တင်းၵုၼ်ၶိုၼ်းၶူဝ်းၸၢႆး ၵိူဝ်ၸၢႆးၵေႃႈပႃး ႁိူဝ်းသၢင်ႇၽွင်းၼႆႉ ဢဝ်ၵႂႃႇတႃႇ 500 လမ်း ၼၢႆးသထေးဢိူဝ်ႈ တေၵႂႃႇၵႃႉမိူင်းၵလိင်ႇၵရဵတ်ႈ ႁဝ်းတေၵႂႃႇၵႃႉ ၼၢႆးသထေးဢိူဝ်ႈ။ မေးမၼ်းၵေႃႈ ဢမ်ႇတၵ်ႉသဵင် မေးမၼ်းၵေႃႈ ဢမ်ႇပႆႇဝႃႈႁိုဝ် မေးမၼ်းၵေႃႈ ပႆႇလၢတ်ႈၵႂၢမ်း မေးမၼ်းၵေႃႈ ၸႂ်လမ်ဝႆႉယူႇၼႂ်းၸႂ် ၵူၺ်းၵႃႈ ၽႂ်ဢမ်ႇႁူႉၽႂ်လႄႈ ၶိင်းသထေးသမ်ႉ တေၵႂႃႇၵႃႉ ထၢမ်မေးမၼ်းယူႇ ၵူႈဝၼ်းၵူႈဝၼ်း။ ၵူၺ်းၵႃႈ ဝၼ်းၼၼ်ႉသမ်ႉ မီးမႄႈယိင်းသွင်သၢမ်ၵေႃႉ ၼႂ်းဝၢၼ်ႈၶဝ် ၼႂ်းဝဵင်းၶဝ်ၼၼ်ႉ မႃးဢုပ်ႇၵၼ်။ ၶိင်းသထေးသမ်ႉ လၢတ်ႈပၼ်ၵူၼ်းတင်းသဵင်ႈၵေႃႈ သမ်ႉလႆႈယိၼ်းၵၼ်ၼႆ တေၵႂႃႇၵႃႉ ၼၢႆးသထေး တေၵႂႃႇၵႃႉ တေႁႅၼ်းၶူဝ်းႁိူဝ်းသၢင်ႇၽေႃးယဝ်ႉ။ ႁဝ်းၵေႃႈ ထၢမ်ထုၵ်ႇသွင်သၢမ်ဝၼ်း ထၢမ်ထုၵ်ႇသွင်သၢမ်ဝၼ်းယဝ်ႉ။ ယူႇတီႈဝႃႈ ႁိုဝ်ၵေႃႈဢမ်ႇဝႃႈ ၵႂႃႇလႆႈၵေႃႈဢမ်ႇဝႃႈ ဢမ်ႇၵႂႃႇၵေႃႈ ၸိုင်သုမ်ႇဝႃႈႁဝ်း တီႈလႆႈသုမ်ႇတၵ်ႉသဵင် ၼၢႆးသထေး ၼၢႆးသထေးၵေႃႈ ပႆႇတၵ်ႉသဵင်။ ၵမ်းၼႆႉ ၵူၼ်းဢၼ်ယူႇၼႂ်းဝၢၼ်ႈၼၼ်ႉ ယိူၼ်ႉလႆႈယဝ်ႉၼႆမႆႈ လၢတ်ႈပၼ်ႁႂ်ႈမႄႈသထေး လၢတ်ႈပၼ်ႁႂ်ႈလႄႈ ပေႃးလူင်သထေး တေၵႂႃႇၵႃႉမႃးၼႆၶႃႈ ၼႆလၢတ်ႈမႃး ၸိုင်မႄႈသထေး ဢမ်ႇတၵ်ႉသဵင်ၶႃႈလႃႈ။ ႁႃး ၵမ်ႈဝႃႈႁိုဝ် ၵမ်ႈဝႃႈႁိုဝ် ၶဝ်ၸိူဝ်းၼႆႉ ၸၢင်ႈလႆႈလၢတ်ႈလႆႈယၢင်ႇ မွၵ်ႈၵေႃႈ ၵူၼ်းၸၢႆးတွင်းၶႄႇ ၵမ်ႇႁူႉသင်ၸႂ် ၵႂႃႇပႃႈၼမ်ႉလိုမ်းပႃႈလၢင် ဝႃႈမၼ်းၸမ်ႁူႉႁိုဝ် မွၵ်ႈၵေႃႈ မိူဝ်ႈယၢမ်းၼၼ်ႉၼႆႉ မိူဝ်ႈၵဝ်ပႆႇၸပ်းလုၵ်ႈပႃႈလၢင်ၼႆႉ မိူဝ်ႈၵဝ်ပႆႇႁူႉဝႃႈ ၸပ်းတွင်ႉပႃးတူဝ်ၼႆႉ တေၵႂႃႇၵႃႉမိူင်းၼၼ်ႉ တေၵႂႃႇၵႃႉမိူင်းၼႆႉ ယင်းဝႃႈ ၵွပ်ႈပိူဝ်ႈလႆႈသွၼ်ႉတေႃႇၼႃႈၵဝ်သေသေ မိူဝ်ႈလဵဝ်ၼႆႉ ၵဝ်ၸပ်းတွင်ႉပႃးတူဝ်ယဝ်ႉလူး ႁူမ်ႈလႆႈၼွၼ်းတူၺ်းယဝ်ႉလႄႈ သမ်ႉတေမႃးၵႂႃႇၵႃႉတၢင်းၼႆႉ ၵႂႃႇၵႃႉတၢင်းၼႃႈဝႃႈ မၼ်းၶၢၼ်ႉႁၼ်ၵဝ်လႄႈ ၵႂႃႇၵႃႉ တွင်းၶႄႇဝႃႈ ၶႅၼ်ႇၵဝ်လႄႈ ၵႂႃႇၵေႃႈဢမ်ႇၸႂ်ႈ မၼ်းႁၵ်ႉလႄႈ မႃးၵႃႉလဵင်ႉၵဝ်ၵေႃႈဢမ်ႇၸႂ်ႈ။ မိူဝ်ႈလဵဝ်ၼႆႉ ၵဝ်တူဝ်ၵေႃႈဢမ်ႇၼဝ်လႄႈ တူဝ်ၵေႃႈဢမ်ႇမဝ်လႄႈ တူဝ်ၵဝ်ၼၵ်းယဝ်ႉလႄႈ ႁဵတ်းၶဝ်ႈႁဵတ်းၽၵ်းလဵင်ႉၵေႃႈ မၼ်းၶႂ်ႈယင်ႈၵဝ်ယူႇ ယူႇလႄႈ ၶႂ်ႈၵႂႃႇၵႃႉမိူင်းၵႆ ၶႂ်ႈဝၢင်းထႅင်ႈမေးမႂ်ႇ ၸႂ်ယႂ်ႇမေးလိုၼ်းၵႃႈ ယဝ်ႉၼႆႉ ပၼ်ပိူၼ်ႈၶဝ်ႈမႃးပိူၼ်ႈၵႃႈ တၢင်းငိူဝ်ႈတၢင်းသဵင်ႈ ငဝ်ႈမိူဝ်ႈထိူၼ်ႈ ဝႃႈဝႆႉပၼ်မၼ်းၵေႃႈ လဵဝ်ဝႆႉၼႃႇ ႁိူင်းၵႂႃႇၵႃႉ ႁိူင်းၵႂႃႇၵႃႉ ႁိူင်း။ ၵေႃႈဢမ်ႇလၢတ်ႈပၼ်သီႇႁႃႈဝၼ်းၼၼ်ႉ ၶႂ်ႈဝႃႈႁိုဝ်ဝႃႈလႃႈ ၶႂ်ႈၵႂႃႇၵေႃႈၵႂႃႇလႃႈ။ ႁူႉလူးမႃးၵေႃႈ ၵေႃႈၸပ်းတေႃႇပႃးတူမ်ႇၸႃႉသူဝႃႈ တေတဵၼ်းတႃႇၸိူဝ်းၼႆႉလူး ၼႆႉမႄႈယိင်းမၢၼ်ႈဝၢင်း ပေႃးယူႇတီႈတီႈသၢၼ်းမၢၼ်ႈတေႁိုဝ် တေၵႂႃႇ 6 လိူၼ်ဝႃႈ ၼႂ်းတွင်ႉၶိုၼ်ႈ ပေႃးၶိုၼ်ႈမႃးလွၼ်ႉလႆႈ 9 လိူၼ် ၼႂ်းတွင်ႉဢဝ်ႁိုဝ်လႃႇ ပွင်ႇၵေႃႈလီပွင်ႇ မၼ်းလီထႃႈၵေႃႈလီထႃႈႁိုဝ်လႃႇ ၵူၼ်းၵႂႃႇၵႃႈသမ်ႉ မိူဝ်ႈမႄႈယိင်းမၢၼ်ႈ ၸႂ်ႈသူဝႃႈ ၼၼ်ႉၼၼ်ႉၵေႃႈလီလၢတ်ႈဝႃႈၼၼ်ႉဝႃႈႁိုဝ်ၼႆ။ ၼႆႉတႄႉ ဢမ်ႇၸႂ်ႈဝႃႈၶႃႈၼႃႇ၊ မႄႈသထေး ဢမ်ႇၶႂ်ႈပၼ်ၵၼ်ၼႆၵေႃႈ မီးတီႈမႄႈသထေး၊ ပေႃးမၼ်းၵႃႈသထေး ဢမ်ႇလီလူး၊ သထေး ၸႂ်ၸပ်းၵေႃႉ ၸႂ်ၸပ်းၵေႃႉၼႆၼႆႉ မီးငိုၼ်းၶမ်း မၼ်းၸူဝ်ႈပၼ်ပိူၼ်ႈၼႂ်းဝဵင်းၼႆၼႆႉ။ ပေႃးၵဝ်ယိၼ်းမႃးၵေႃႈ ၸႂ်သမ်ႉလီလူး၊ သမ်ႉလႆႈတီၵၼ်ၼႃႇ တေသုၵ်ႉၼႃႇ။ ပေႃးၵႂႃႇၵႃႈၵႆၵႆ ၶႂ်ႈႁဵတ်းတူၺ်း ႁီမႄႈမၼ်း ဢဝ်ၶႂ်ႈၵႂႃႇၵႆဢဝ်မႃးၵေႃႈ ၸဝ်ႈဝႃႈ ၼၼ်ႉၼၼ်ႉတႄႉၵေႃႈ ပေႃးႁဝ်းႁဵတ်းၵေႃႈဝႃႈႁဝ်းႁဵတ်း၊ ပေႃးဢမ်ႇႁဵတ်းၵေႃႈ ဢမ်ႇႁဵတ်း တေၵႂႃႇၵႃႈတႄႉၼႃႇမႃး။ တွၼ်ႈၼႆႉၼႆႉ တႄႉၵေႃႈ ဢမ်ႇႁူႉတူဝ် ဢမ်ႇၸႂ်ႈ။ မႄႈယိင်းမၢၼ်ႈၵႂႃႇၵႃႈၵေႃႈ သမ်ႉတေၵႆၼၼ်ႉလႄႈၵေႃႈ ဢမ်ႇၸႂ်ႈဝႃႈၵေႃႈ ဢမ်ႇလႆႈၼွၼ်းလူၺ်ႈသူလႄႈ ၵေႃႈၵႂႃႇၵႃႈ ဢမ်ႇၸႂ်ႈလူင်။ သူၵေႃႈၸႂ်ၸႃႉ ၵေႃႈတေဢမ်ႇၸႂ်လမ်လူင်။ ၵွပ်ႈပိူဝ်ႈၵူၼ်းႁဝ်းၼႆႉ မီးၼမ်ၼႃႇလႄႈ ၵေႃႈၵႆႉဢွင်ႇၵႂႃႇၶၢႆမိူင်းပိူၼ်ႈဝႆႉလူင်မႃး။ တီႈမိူဝ်ႈလႂ်ဢမ်ႇၵႂႃႇလႃႇ၊ တီႈမိူဝ်ႈလႂ်ဢမ်ႇၵႂႃႇလႃႇ။ ၶဝ်ၸင်ႇတွင်ႉပႃးတူဝ်ၸႂ်ယႂ်ႇၽူဝ်ၵႂႃႇႁိုဝ် သမ်ႉတေဝႃႈၵႂႃႇၼႆ ၶႂ်ႈၵႂႃႇၵႂႃႇဢေႃႈ။ ၵူၼ်းၸၢႆးငိူဝ်ႈၵေႃႈ မႄႈယိင်းငိူဝ်ႈမႃးၵေႃႈ၊ မႄႈယိင်းငိူဝ်ႈၵေႃႈ ၵူၼ်းၸၢႆးတၢၼ်ႇလီငိူဝ်ႈ။ ၵေႃႈမိူဝ်ႈၼၼ်ႉၵေႃႈ ၵေႃႈလႆႈၵႂႃႇၵႃႉၶၢႆလူင်း သူၵေႃႈယူႇလၢႆလၢႆ ပႂ်ႉႁဝ်းၵႂႃႇလူင်း ၵေႃႈဢမ်ႇၸႂ်ႈသူႁဵတ်းသင်သေ ၸိူင်ႉၼၢင်းၶဝ် ၸိူင်ႉၼႆ ဢၼ်ၼၢင်းၶဝ်ၸိူင်ႉၼႆၼႃႇ ဝၼ်းၼၼ်ႉ သူၼၼ်ႉၵေႃႈ ႁွင်ႉမႃးတႅမ်ႈမႃးသွႆ ၸၢင်ႈပႆႇႁၢင်ႈ ႁဝ်းၵေႃႈၵမ်ႇၵၢင်ႇလွႆ ႁဝ်းၵၢင်ႇၼမ်ႉ ႁဝ်းႁူႉသၵ်းၽူၵ်းၵႂႃႇ 500 ၼႆ ဢဝ်ၵႂႃႇ 50,000 500,000 ၵႂႃႇယဝ်ႉ ၵမ်ႇသႅၼ် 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 ပေႃးမီးတူဝ်လႆႈၸႂ်ၵေႃႈ ၵွႆးပေႃးမႃး ၼၢႆးသထေးတႄႉ ၵႂၢမ်းမၼ်းတႄႉ ဢမ်ႇၶႂ်ႈပၼ်မေးမၼ်း ဢမ်ႇၶႂ်ႈပၼ်ၽူဝ်မၼ်းၵႂႃႇၼၼ်ႉၼေႃႈ။ ၼၢႆးသထေးတႄႉ ဢမ်ႇၶႂ်ႈပၼ်ၽူဝ်မၼ်းၵႂႃႇ။ ၵွႆးၵႃႈ ဝႃႇသၼႃႇၽူဝ်မၼ်း ဢမ်ႇၶႂ်ႈၵႂႃႇၵႃႉၵႂႃႇၶၢႆၼႆၶႃႈၼႆ။ ၵွႆးၵႃႈ မိူဝ်ႈမၼ်းပဵၼ်မၢၼ်ႈ သမ်ႉၵႂႃႇတႄႉၼႆၵေႃႈလူး။ ၽိူဝ်ႇမေးမၼ်းၼႃႇ သမ်ႉတေၵႂႃႇၼႆၼႃႇ ၼၢႆးၵေႃႈလႆႈထၢင်ႇယႂ်ႇဝႆႉၵေႃႈၵမ်းၼႆႉ။ ၸႂ်ႈၵမ်းၼႆႉ ၽူဝ်မၼ်းၵေႃႈ ႁဵတ်းဢဝ်ၶူဝ်းသၢင်ႈ ပွတ်းတပႄး 500 ပႄးဢဝ်ၼႆ။ ၵႂႃႇယဝ်ႉ ဢမ်ႇၵႂႃႇဢမ်ႇဝႃႈလႆႈဢႃႈ။ ၼၢႆးသထေးၵေႃႈ ၸႂ်မႆႈႁိုၼ်ႈႁိုၼ်ႈဢႃႈ။ ၵႂႃႇတႄႉယဝ်ႉၼႆ ပွတ်းလွင်ႈႁိုဝ်လူင်ၵႂႃႇယဝ်ႉ ၵေႃႈမႆႈလွင်ႈၸူႇလွင်ႈၽွင်ၵႂႃႇယဝ်ႉ။ မိူဝ်းၽႅဝ်မိူင်းၵလိင်ႇၵရဵတ်ႈတႄႉ ဢႃႈလူဝ်း ဢူဝ်း မိူဝ်းၽႅဝ်မိူင်းပိူၼ်ႈဢဝ်ၵျႃႉလႆႈ။ မိူဝ်ႈၸဝ်ႉ ၶူဝ်းၶဝ်လီငၢမ်းငၢမ်းယဝ်ႉ ၵမ်းၼႆႉ သတၢင်းသဵင်ၶၢဝ်ႇၵေႃႈဝႃႈ ၵူၼ်းမိူင်းသင်ႇသၼႃႉ ၵူဝ်မႃးၵႃႉမိူင်းႁဝ်း ၵလိင်ႇၵရဵတ်ႈဝႆႉ ပႃးမႃးၵူႈဢၸႃႇၸႃႇ ဢယႃႇယႃႇဝႃႈ ၽၢၼ်ႇတႃႇၶူဝ်းငိုၼ်းၶူဝ်းၶမ်း မၼ်းမီးၵူႈၸိူဝ်ႉၵူႈမဵဝ်းဝႆႉ ဢူၼ်ႇၸီႇလႄႈ ပႃးၶဝ် ဢမၢတ်ႈၽွင်းမိူင်းၶဝ် မႃးဢုပ်ႇၶုၼ်ႁေႃၶမ်းယဝ်ႉ ၵမ်းၼႆႉ ႁဝ်းတေ ၵူၼ်းမိူင်းပိူၼ်ႈမႃးၵႃႉမိူင်းႁဝ်းၼႆႉ ၶဝ်ၸမ်ၵဝ်ႉႁႂ်ႈလႆႈလႆႈငၢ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 ႆႈ ပိူၼ်ႈမႃးၶၢႆပၼ်ႁဝ်းၼႆႉ ယႃႇႁႂ်ႈလႆႈသဵင်ႈငိုၼ်း ယႃႇႁႂ်ႈပိူၼ်ႈလႆႈမိူဝ်းၶိုၼ်းၼႆၼႆႉ ၶဝ်ၸီႇဝူၺ်ႇၽၢၼ်ႇၸိူဝ်းၵႂႃႇ တူဝ်ၸဝ်ႈဝႃႈ ဢမၢတ်ႈသုမ်ႇမေႃလၢတ်ႈၵေႃႈ မႃးဝႃႈသူသုင်ၶိုင်ၵွႆး ၵိုတ်းၸႃႉၵွႆးသူၵႂႃႇ ယွၼ်ႉၵဝ်လႆႈ မုၼ်ယႂ်ႇၶုၼ်ႁေႃၶမ်းပႃးၼႆႉ သမ်ႉမီးဢမၢတ်ႈထဝ်ႈပႃးၼိုင်ႈ တႃမၼ်းသမ်ႉမီးတႃၶွၼ်ႇ မၼ်းမီးတႃၶွၼ်ႇၵေႃႈၼႆ မၼ်းၵေႃႈၸူးတၢင်းၵူႈၶႄႇႁၵ်ႉသၢမ်သၢၼ်လႄႈ လႄႈၵႂႃႇတႄႉဢဝ်ၼႆ ပေႃးၵႂႃႇၽႅဝ်ယဝ်ႉ ႁိူၺ်း ၸဝ်ႈလၢၼ် ဢေႃႈ ဢီႈသင်ၶႃႈ ဢီႈသင်ၶႃႈ သူၼႆႉပဵၼ်မဵဝ်းသင် မဵဝ်းၶုၼ်ႁေႃၶမ်းႁႃႉ ဢေႃႈ မဵဝ်းသထေးလူင်ဝႆႉၶႃႈ မဵဝ်းသထေးလူင်ၼႆႉ ဢူႈသူလွင်ႈမႃးႁႃႉ ဢေႃႈ ဢူႈႁဝ်းၶႃႈ ႁူႉႁိုင်ၼႃႇၶႃႈလူင် မၼ်းၵႂႃႇႁိုင်ဢဝ်ၶႃႈယဝ်ႉ။ ဢေႃႈ ၸဝ်ႈလၢၼ်ၼႆႉ မီးဢူႈမၼ်းၼၼ်ႉၼေႃႈ။ မီးၶႃႈ။ ဢူႈသူၼႆႉ မၼ်းၵႃႉငၢႆႈၶႃႈၸၢင်ႈၼႃႇ။ လိူဝ်သေၼၼ်ႉ မႃးလွင်းႁၢႆႉ မႃးလွင်းၽၢႆႉမိူင်းႁဝ်းၼႆႉ ၵဝ်ၵႂႃႇၸႃႉ မႃးလွင်းသုမ်းသဵင်ႈသဵင်ႈလႄႈ မႃးဢဝ်မၢၵ်ႇတႃၶၢႆပႅတ်ႈၶွၼ်ႇၼိုင်ႈ။ ၽိူဝ်ႇမၼ်းတေမိူဝ်းၵမ်းၼႆႉ သမ်ႉၵူဝ်မေးမၼ်းၶႃႈလႄႈ သမ်ႉမႃးဢၵူဝ်မၢၵ်ႇတႃၸဝ်ႈၵူႇမိူဝ်း ၸွင်ႇမၼ်းတႅၼ်းမႃးႁႃႉ။ ပေႃးဢမ်ႇတႅၼ်းမႃး ႁိူဝ်းသၢင်ႇၽေႃးသူ 200 ၼႆႉ ၵဝ်ပူႇဢဝ်ဢိူဝ်ႈ လၢၼ်ဢိူဝ်ႈ။ ၵဝ်ပူႇဢဝ်ဢိူဝ်ႈ။ ဢေႃႈ ဢမ်ႇတႅၼ်းမႃးၶႃႈ ဢမ်ႇတႅၼ်းမႃးၶႃႈ ဢမ်ႇပႆႇၶႃႈ မၼ်းတၢႆၵေႃႈ ၼမ်ႉၼၵ်းႁဝ်းၶႃႈ။ မႃး ႁိူဝ်းသၢင်ႇၽေႃး 200 လမ်း ၽူႈပျေႃႇ ၵမ်းၼႆႉ ဝၢႆးၼၼ်ႉ သမ်ႉမီးထႅင်ႈ မႄႈမၢၼ်ႈၵေႃႉၼိုင်ႈ ယွမ်းၵႂႃႇယိူဝ်ႉယိူဝ်ႉ ၽူႈမၼ်းၽူႈႁိူဝ်းၵႂႃႇတႄႉ တၢင်ႇဢၢတ်ႇဝႆႉဢေႃႈ။ ဢေႃႈ ၸဝ်ႈယူႇလႂ်ၶႃႈ၊ ၸဝ်ႈၶဝ်ယူႇလႂ်ၶႃႈ၊ ၸဝ်ႈပီႈၸဝ်ႈလုင်းၶဝ်ယူႇလႂ်ၶႃႈ။ ဢေႃႈ ယူႇမိူင်းသင်ႇသၼႃႇၵူဝ်ႇၶႃႈ။ မႄႈဢၼၢင်းၶဝ် မႃးၵႃႉႁၢင်ႈၶၢႆႁၢင်ႈၶႃႈ ၵႃႉၵူႈမဵဝ်းၶႃႈယဝ်ႉ။ ဢေႃႈ ႁိူဝ်းသၢင်ႇၽေႃးပႃးမႃးၵႃႈၶႃႈ။ ဢေႃႈ ႁိူဝ်းသၢင်ႇၽေႃးၼႆႉ ပႃးမႃး 500 လႆႈၶိုၼ်းၵၼ် 300 ၵူၺ်းၶႃႈယဝ်ႉ။ ၵွပ်ႈပိူဝ်ႈမၢၵ်ႇတႃလႆႈပေႃးမႃးၵူႈၵူၺ်း မိူဝ်ႈလဵဝ် လႆႈတႅၼ်းမႃးၶႃႈဢေႃႈ။ လႆႈၵေႃႈ တေႃႇယႃႇၶႃႈလႄႈ ဢူႈသူၸဝ်ႈ တွင်းမႃးၶႃႈၼႆႉ။ ဢေႃႈ မႃးၶႃႈ တၢႆယဝ်ႉၶႃႈလူး။ တၢႆၵေႃႈ လုၵ်ႈလႆႈတၢႆဢႃႈ။ ႁိုဝ် ဢမ်ႇသင်ႇၵႂၢမ်းမၼ်းၶႃႈ၊ ဢမ်ႇသင်ႇၵႂၢမ်းၸိူင်ႉႁိုဝ် လူဝ်ႇသင်ႇၸိူင်ႉႁိုဝ်ၶႃႈ။ ဢူႈသူၸဝ်ႈၼႆႉ မႃးၼွၼ်းလူၺ်ႈၵဝ်ၶႃႈၼႆႉ သမ်ႉပေႃးလႆႈၸပ်းၸွင်ႈပႃးတူဝ်ဝႆႉ။ မၼ်းလၢတ်ႈဝႆႉဝႃႈ ပေႃးပႆႇမႃး ယႃႇပေႁူမ်ႈၵိူတ်ႇလုၵ်ႈဝႃႈၼႆ။ မိူဝ်ႈလဵဝ်ၼႆႉ မၼ်းသမ်ႉတၢႆ ဢမ်ႇသင်ႇၵႂၢမ်းၸိူင်ႉမႃး။ ၵဝ်ၶႃႈဝႃႈ ၶႂ်ႈၵိူတ်ႇဝႃႈ ၶႂ်ႈၵိူတ်ႇၼႆ ဢမ်ႇသင်ႇၵႂၢမ်းမႃးၼႆလႄႈ ပဵၼ်လုၵ်ႈပွင်းၶႃႈပေႃႈ။ ဢမ်ႇသင်ႇၵႂၢမ်းမႃး ၶေႃႈႁိူဝ်း 200 လမ်း တေဢဝ်ပၼ်လုၵ်ႈဢွၼ်ႇၶႃႈယဝ်ႉ၊ ဢဝ်ပၼ်လုၵ်ႈဢွၼ်ႇၶႃႈယဝ်ႉ။ ဢမ်ႇၸႂ်ႈႁိုဝ်ၶႃႈ။ ဢလူဝ်း ဢူႈၶဝ်ၵေႃႈ လၢတ်ႈလႄႈ ႁဵတ်းၸႃႉၼေႃႈ။ ဢၼ်ၼၼ်ႉ မၼ်းမႃးႁိုင်ယဝ်ႉၶႃႈယဝ်ႉ ၸဝ်ႈဢႃႇၼႃႇ။ ဢူဝ်း ႁိုဝ် ၸဵမ်မိူဝ်ႈဢူႈသူမႃးၵႃႉမႃးၶၢႆလူး မၼ်းလၢႆ ဢမ်ႇၸႂ်ႈလူးၼႆႉ ပေႃးဢမ်ႇလႆႈငိုၼ်းလႆႈၶမ်း မိူဝ်ႈၼႆႉ ၵႃႈၸၢင်ႈၵိူတ်ႇလႃႇၼႆႉ ၸႂ်ႈမၼ်းလၢႆလူးၼႆႉ မၼ်းငိုၼ်းမၼ်းၶမ်းလူးၼႆႉ ဢူႈသူသမ်ႉၸၢင်ႈၵႂၢမ်းမႃး ဢူႈသူၵေႃႈတၢႆၼႆႉ ၵေႃႈဢမ်ႇၸႂ်ႈၵူၼ်းမၼ်းလၢႆလူး။ မႃး မႃး ႁိူဝ်းသၢင်ႇၽေႃးသူ ၸဝ်ႈ 200 လမ်း 200 လမ်း ၽဵဝ်ႈ ၽဵဝ်ႈ ယွၼ်းၶိုၼ်ႈ 100 လမ်းဝႆႉၵမ်းၼႆႉ ႁူဝ်း ပဵၼ်ၼႆလႄႈ ဝႃႈၼႆမႃး ယွၼ်းၵမ်းၼႆႉ ဢမ်ႇၸႂ်ႈ ဢမၢတ်ႈၵေႃႈ ၸႂ်ႈမိူဝ်းတိုၵ်းပၢင်ႇယဵပ်ႇၶုၼ်ႁေႃၶမ်း ႁိူဝ်းသၢင်ႇၽေႃး 500 ၶိုၼ်ႈ 100 ဢႃႈၶႃႈၸဝ်ႈ ယိုဝ်းၶႃႈ။ မိူဝ်ႈလဵဝ်ၼႆႉ တူဝ်ပိူၼ်ႈၵေႃႈႁူႉလႆႈ ငိုၼ်းၶမ်းပိူၼ်ႈၵေႃႈႁူႉလႆႈၼႆ တီႈၶႃႈၸဝ်ႈ။ ၺၢၼ်ႇသုမ်ႇၼႆႉ ၸႂ်ႈမႃးၵေႃႈ ဢဝ်သႅင်ၶဝ်ၼႆႉ ၵႂႃႇမူၵ်းၵႂႃႇၸိုဝ်ႈ တီႈပၢင်ႁိူဝ်းၶဝ်ၼၼ်ႉ။ ဢဝ်သႅင်မူၵ်းတီႈပၢင်ႁိူဝ်း ပေႃးလိုၵ်ႉလိုၵ်ႉမႃး လႆႈပွႆႇၵွင်ႈပွႆႇမႅၵ်ႈ သွၵ်ႈၽူႈလၵ်ႉသႅင်ၼႆႉလႄႈ ၵႂႃႇသွၵ်ႈၼႆႉ ၵႂႃႇလႂ်မတ်ႉၶေႃးၶဝ် ႁုပ်ႈၶိုၼ်းႁိူဝ်းသၢင်ႇပေႃးၶဝ်ပႅတ်ႈ ဝႃႈ လႆႈၵိၼ်ၵျူဝ်ႇၵျူဝ်ႇၵႂႃႇ ၵေႃႈၸႂ်ႈတႄႉ တီႈမတ်ႉၵေႃႈ သမ်ႉပွႆႇတႄႉၶဝ်ၵေႃႈမႄႈ။ မႃးၵႃႉမႃးၶၢႆဢႃႈႁႃႉ။ ဢေႃႈ မႃးၵႃႉမႃးၶၢႆ ႁိူဝ်းသၢင်ႇပေႃးၶႃႈ။ ပေႃးလဵဝ်တႄႉ ၵႃႉဢမ်ႇၸႂ်ႈဝႃႈ ၶၢႆဢမ်ႇၸႂ်ႈမႃးသုမ်းလၢႆသွင်မႅၼ်ႈၼႆႉ 400 ဢေႃႈၶႃႈယဝ်ႉ။ ၵိုၼ်းပၢၵ်ႇဢေႃႈၶႃႈ တႃႇတေလႆႈၵိၼ်မိူဝ်းၼႆႉ ဢမ်ႇၸႂ်ႈၶႃႈယဝ်ႉ။ ဢလူဝ်း ဢၢႆႈၼေႃႈ ဢီးလူၸႂ်ၸူဝ်ႈသဝ်းတႄႉတႄႉႁႃႉ။ သိုဝ်ႉငၢႆႈၶၢႆလီၶႃႈ ၵမ်းၼႆႉ ပဵၼ်ၶႃႈၼႆႉ ၵွၼ်ႇတႃႇမိူဝ်းၼႃႈ ၶျၢမ်းသႃႇၶႃႈယဝ်ႉ။ ၸိုင်ႈၵေႃႈ တေမႃးဢဝ်ၶုတ်းၶုတ်းႁၢတ်ႇသၢႆး ဢဝ်သႅင်မူၵ်းဝႆႉပၼ်ၽၢၼ်ၼႆႉ ပႃးဢဝ်မႃး လိုၵ်ႉလိုၵ်ႉမႃးဢဝ် ပေႃးၼႆ ပေႃးလိုၵ်ႉလိုၵ်ႉမႃး ပေႃးၼႆ ႁၼ်မွၵ်ႈၼႆ တႅၼ်းၵမ်းမႃး သင်မဵဝ်းၼႃႇလီတႄႉ ၶႃႈတွင်ႇၵူၺ်ႈၸမ်လိူမ်ႈမႃးၼႆ လူးၼၼ်ႉတႄႉ။ ပေႃးတွင်ႇၵူၺ်ႈၸမ်လိူမ်ႈမႃးၼႆ သိင်ႇၵွင်ႈႁႂ်ႈဢွၵ်ႇတႄႉဢေႃႈ။ သိင်ႇၵွင်ႈႁႂ်ႈပိုင်ႈ ႁႂ်ႈမူၵ်းႁႂ်ႈႁူဝ်မႃးႁိုဝ် ပိုင်ႈ ပိုင်ႈ ပႃႇပူႇမူႇထၢမ်ၶဝ် လုၵ်ႉလႆႈ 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 တေႃႇပဵၼ်ၸဝ်ႈသိင်ႇမွင်း ထဝ်ႈလူင်မေႃႈၵႆႇႁေႃၶႃႈ လုၵ်ႉလႆႈ လုၵ်ႉလႆႈ လုၵ်ႉဝႆးဝႆး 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 လုၵ်ႉဝႆး လုၵ်ႉၽႃႉၽႃႉ လုၵ်ႉၽႃႉၽႃႉၶႃႈ။ ၽႅဝ်မႃး ယၢင်ႇၶႃႈ ယၢင်ႇၶႃႈ သႅင်ႁၢႆ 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 ၶိုၼ်းၽႃႈၽႃႈ ဝႃႈႁိူၼ်းလႂ်မီးၶႅၵ်ႇ ႁိူၼ်းလႂ်မီးၶႅၵ်ႇ မတ်ႉၶႅၵ်ႇ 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 သႅင်ႁၢႆယဝ်ႉ မတ်ႉၶႅၵ်ႇ မတ်ႉၶႅၵ်ႇ ဝႃႈမတ်ႉၶႅၵ်ႇ မတ်ႉလႆႈၶႃႈ။ ဢူဝ်း ဝႃႈႁိူၼ်းၽႃႈမူၺ်ႉမၼ်း မူႇထႃႈ မႃးၶိုၼ်ႈသွၵ်ႈ ဢဝ်မႆႉၵူတ်ႇႁိူၼ်းၼႆႉၵေႃႈလႆႈ သႅင်ႁၢႆ သႅင်မူၺ်ႉ ၽူၼ်ဢဝ်ၶမ်းႁၢႆ ၶိုၼ်းလႆႈ မတ်ႉၶႅၵ်ႇမႃး မတ်ႉၶႅၵ်ႇ မတ်ႉၶႅၵ်ႇ ၵမ်ႈၽွင်ႈ မႃးၶၢႆတႅၵ်ႇၵေႃႈ မတ်ႉပႅတ်ႈယဝ်ႉ ၵမ်းၼႆႉၼေႃႈမႃး။ ၼူဝႃႈၸႃႉ ၵမ်ႈၽွင်ႈ မႃးၶၢႆၶိုၼ်းဢဝ်ဝႆႉ မၼ်းဢဝ်ၶိုၼ်း မတ်ႉပႅတ်ႈယဝ်ႉ။ ၵမ်ႈၽွင်ႈ မႃးၶၢႆတွင် မႃးၺႃးတၢင်းမွင် မတ်ႉပႅတ်ႈယဝ်ႉ ၵမ်းၼႆႉ ၼူဝႃႈၸႃႉဝႆႉ ၵမ်ႈၽွင်ႈ မႃးၶၢႆၶူဝ်း မႃးၶၢႆမေႃႈ ၶၢႆၸေႃႉ ၶၢႆဝၢၼ်ႇ ၶၢႆၵႅဝ်ႈသၼ်ႇ ၵိုတ်းသင် မတ်ႉမူတ်း။ မိူဝ်ႈလဵဝ်မႃး ၵူၼ်းၸွႆႈၸွႆႈဢဝ်ၵမ်းၼႆႉ သူလၵ်ႉၶုၼ်သႅင် ၶုၼ်ႁေႃၶမ်းမႃးႁိုဝ်။ ဢမ်ႇလၵ်ႉၶႃႈ ဢမ်ႇလၵ်ႉၶႃႈ တႃႇဝုၼ်ႇၸဝ်ႈႁိူၼ်းထွၵ်ႈၶႃႈၼႃႇ။ မိူဝ်ႈလဵဝ်ၼႆႉ ၶႅၵ်ႇသူၼႆႉၼႆ ဝႃႈၸဝ်ႈႁိူၼ်းထွၵ်ႈၶႃႈဢမ်ႇလႆႈ ဝႃႈၸဝ်ႈႁိူၼ်းထွၵ်ႈၶႃႈၵေႃႈပွႆႇ ၸဝ်ႈႁိူၼ်းပႆႇထွၵ်ႈၶႃႈၵေႃႈပႆႇၸၢင်ႈပွႆႇ ပေႃးပႆႇႁဵတ်းဢႃႁၢၼ်သႅင် ၶုၼ်ႁေႃၶမ်းၵေႃႈပႆႇၸၢင်ႈပွႆႇ။ ၵမ်းၼႆႉ ပိူၼ်ႈၵေႃႈဝၢင်းလူင်းၵႂႃႇ ၵမ်းၼႆႉ မူႇထၢင်ႇၶဝ်ၵေႃႈ ၵူၼ်းပၢၵ်ႇပၢၵ်ႇပၢႆ ၵမ်းၼႆႉ လႆလူင်းၵႂႃႇတၢင်းၶဝ်ယဝ်ႉ တၢင်းၵႄႈၵႃႈသၢင်ႈၽေႃးၶဝ် ၵမ်းၼႆႉ ယႃႇတူင်ႉႁႃႉ။ ဢေႃႈ ယူႇၶႃႈ။ သႅင်ႁၢႆၶုၼ် သႅင်ၶုၼ်ႁေႃၶမ်းႁၢႆၶမ်းဝႃး သူၸဝ်ႈလၵ်ႉမႃးယူႇ။ ဢမ်ႇလၵ်ႉၶႃႈ ဢမ်ႇလၵ်ႉၶႃႈ။ လၵ်ႉယဝ်ႉ။ ဢမ်ႇလၵ်ႉၶႃႈ။ မိူင်းႁဝ်းၶႃႈယင်းမီးၶႃႈ။ မိူင်းသူမီးၵေႃႈ သူမႃးလၵ်ႉၶုၼ်ႁေႃၶမ်းႁဝ်းထႅင်ႈယဝ်ႉ။ မိူဝ်ႈလဵဝ်ၼႆႉ သူတေလႆႈတူၵ်း။ ၸႂ်ႈၶႃႈ။ ႁဝ်းၶႃႈယွၼ်းသွၵ်ႈ ယွၼ်းၵူတ်ႇတူၺ်း ပေႃးၶႃႈလႆႈတူဝ်သူၸဝ်ႈၵဝ်ႇ ၼႂ်းမိူင်းႁိူဝ်းသူၸဝ်ႈတေလႆႈသုမ်း။ ႁူဝ်ၵႄႇသူၸဝ်ႈတေလႆႈတူၵ်းထွင်ႇ။ ၵူၼ်းၶႃႈ ၵူၼ်းသူၸဝ်ႈၼႆႉ တေလႆႈပူၼ်ႉပၢတ်ႇယဵဝ်ႈမႃး ၶႃႈယဵဝ်ႈဝူၼ်ႉ ၵူၼ်းလွႆၶူဝ်းၶႃႈ။ ၼႂ်းၸိုင်ႈမိူင်း ၼႂ်းၸိုင်ႈတိူဝ်းမိူင်းႁဝ်းၶမ်း ၵလိင်ႇၵရဵတ်ႈၼႆႉ ၵူၼ်းတႃႇဢီႇမဵတ်ႈ ၵူၼ်းတႃႇဢီႇၸေႃႉၵေႃႉ တေလႆႈမိူဝ်းၶိုၼ်းၶႃႈ။ ႁဝ်းၶႃႈယွၼ်းသွၵ်ႈသႅင် ႁဝ်းၶႃႈယွၼ်းလႆႈ ဢေႃႈ သွၵ်ႈၶႃႈလႄႈ။ ပေႃးဝႃႈမီးလႄႈ တႃႇဝုၼ်ႇၶၢမ်ႇၶႃႈယဝ်ႉ ဢမႃႉၶၢမ်ႇၶႃႈ။ ပဵၼ်သွၵ်ႈ သွၵ်ႈ ပေႃးၵေႃႈသွၵ်ႈ သွၵ်ႈၶိုၼ်းလႄႈ ၶုတ်းဢွၵ်ႇမႃးၼႂ်းသၢႆးဢွၵ်ႇမႃးႁေ ၼႆႉယဝ်ႉ ၼႆႉယဝ်ႉ သႅင်ၵဝ်ၼမ်ႉၶုၼ်ႁေႃၶမ်းႁဝ်းၼႆႉ မႃးၼႂ်းမိူင်းသူၸဝ်ႈ ၵေႃႉလႂ်ပဵၼ်ငဝ်ႈ ၼႆႉ ၵေႃႉလႂ်သထေးလူင် ၼႆၶႃႈ။ မႃး မႃးဢဝ်သႂ်ႇထွင်ႇပႅတ်ႈၵေႃႈမႆႈ ၵူၼ်းသူၸဝ်ႈ 500 မႃး ၸဵမ်ၵၼ်ႁဵတ်းၵူၼ်းလွႆၶူဝ်းလႄႈ ၸဵမ်ၵၼ်ႁဵတ်းၵူၼ်းႁႃ ၵူၼ်းပၢတ်ႇယိူဝ်ႈဝူဝ်းလႄႈ ၵူၼ်းပၢတ်ႇယိူဝ်ႈမႃႉလႄႈ ၵူၼ်းၵႃႉယိူဝ်ႈၵႂၢႆးလႄႈ ၵူၼ်းလုမ်းလႃးႁေႃႇၶိူဝ်သၢႆးလႄႈ ၵူၼ်းတၢၵ်ႇၶဝ်ႈ ၵူၼ်းတၢၵ်ႇၶဝ်ႈလႄႈ ၵူၼ်းလိုပ်ႈၵႆႇလႄႈ မိူဝ်ႈလဵဝ်ၼႆႉ ယူႇဝႃႈႁႃႉ ဢမ်ႇလႆႈမိူဝ်းၵေႃႈယဝ်ႉ ဢမ်ႇလႆႈမိူဝ်းၵေႃႈယဝ်ႉ ၶိတ်းသထေးလႄႈ တူၵ်းထွင်ႇ ၵွပ်ႈပိူဝ်ႈၵႃႈၵၢႆႇ ယၢမ်းမိူဝ်ႈမီးမၼ်းၼၼ်ႉ ပုမ်ၵွင်ႇ ယၢမ်းမႃးမၢင်ႇ ယၢမ်းမႃးပေႃးမႃးႁၼ် ႁိင်ႁႃႉလွင်ႈသထေး ပဵၼ်ၽေးလႃးလႃးၵႂႃႇၶမ်ၽၢၼ်လႄႈ ၵႃႈမိုဝ်းၵေႃႈတၼ်း မိုဝ်းၵေႃႈဢမ်ႇပေႃးထၢၼ်ႇတၼ်း ဝၼ်းၵေႃႈဢမ်ႇပေႃးထၢၼ်ႇပဵၼ် ဢၼ်လႂ်ၵေႃႈမၼ်းၵႂႃႇၵေႃႈမီး မၼ်းဢမ်ႇယၢၼ်လႄႈ ၸင်ႇဝႃႈၵႂႃႇၵေႃႈဢမ်ႇပေႃးမၢၼ်လႄႈ ၵႂႃႇတူၵ်းၽၢၼ်မိူင်းပိူၼ်ႈဢိတ်းၼိုင်ႈၼၼ်ႉယဝ်ႉ။ ယဝ်ႉ ၵမ်းၼႆႉ တပႄးတႄႉ ပိူၼ်ႈမႃးလႆႈၵွင်ႉၵေႃႈ ပိူၼ်ႈဢဝ်ႁဵတ်းတၢၵ်ႇဢီႇၸေႃႉ ၵူၼ်းတၢၵ်ႇဢီႇမဵတ်ႈ ၵူၼ်းတၢၵ်ႇၽၵ်းသူမ်ႈၼႆႉ ၵူၼ်းလွႆၶူဝ်း တႃႇပၢတ်ႇယိူဝ်ႈဝူဝ်း ဢဝ်ယိူဝ်ႈၵႃး ၶႃႈ ၶႃႈယိူဝ်ႈ ၶႃႈယိူဝ်ႈၵႂၢႆး ၶႃႈယိူဝ်ႈမႃႉ ၸႃႉၼႆၵွႆးၼႃႇ ၵမ်းၼႆႉ ပိူၼ်ႈၵေႃႈဝႃႈ ၵမ်းၼႆႉ ၸႃႉဢဝ်ဝႆႉ ၵိူဝ်ႈၶျုၵ်ႈဝႆႉၵူၼ်းၸိူဝ်းၼႆႉ ယႂ်ႇပၼ်ၶဝ်မႄး ဝႃႈၼႆဝႆႉ။ ယႂ်ႇပၼ်ၶဝ်မႄး ပေႃးၶဝ်မႄးလႄႈ မၼ်းလႆႈ ယႃႇၼႆဝႃႈ ယႂ်ႇပၼ်ၶဝ်မႄး ၵွႆးၵႃႈ ၸႂ်သမ်ႉပတ်ႉ ဢၼ်သမ်ႉၶျုၵ်ႈဝႆႉ ပိူၼ်ႈႁိုင်ၼၢၼ်းၵေႃႈလူး။ မႄႈယိင်းလႄႈ ၵူၼ်းၸၢႆး ၵမ်းၼႆႉတႄႉ ပဵၼ်ၵၢႆးလႄႈၵိူဝ် ပေႃးမဵဝ်းၺႃးၵၼ် သမ်ႉလိူဝ်လႆႈ ဢမ်ႇၸႂ်ႈ ၵူၼ်းၸၢႆးၵေႃႈ ယူႇတၢင်းၶၼ်လႆႈ မႄႈယိင်းၵေႃႈ ယူႇတၢင်းၸႂ်မႆႈ ထၵ်ႉလၵ်းလွမ်ၵဝ်းၵၼ် လၵ်းလွမ်ဢူႇၵၼ် လၵ်းလွမ်ၵဝ်းၵၼ် ဢူႈမႄႈပိူၼ်ႈပၼ် သမ်ႉလၵ်းတၢပ်ႇ မႄႈယိင်းၵေႃႈ သမ်ႉၶႂ်ႈဝႃႈယၢပ်ႇ သမ်ႉဢဝ် ပေႃးဢမ်ႇၸႂ်ႈ ပဵၼ်ႁိူၼ်းပဵၼ်ယေးမႃး ၵမ်းၼႆႉ မီးလုၵ်ႈမႃး တီႈဢိတ်းတီႈၼွႆၼႆ ၵမ်းၼႆႉ ယူႇၵႂႃႇ ပီလႄႈပီ လိူၼ်လႄႈလိူၼ် ဝၼ်းလႄႈဝၼ်း ဝတ်ႉ ႁဵတ်းၼႆယဝ်ႉ။ ၵမ်းၼႆႉ ၸၢႆးၵႂၢမ်းၶိုၼ်းလႃႈ မႃးၸပ်းၶပ်ႉႁႃ ၵူၼ်းၼၢႆးလူင်သထေး ၼၢင်းဢမႄႈပုမ်ပို ဢမ်ႇႁူႉပဵၼ်ႁိုဝ် ၽူဝ်မၼ်းၼၢၼ်းမႃး ၼၢႆးလူင်သထေး တဵၼ်းၸႃးၸႂ်လမ် လႃႈသၢၵ်ႈလုၵ်ႈမၼ်းၵေႃႈ မီးၼမ် လိူၼ်မႃးဝၼ်းမႃး ၼႂ်းပီဝၼ်းၵႃႈ ဢမ်ႇသၢၼ်ႇသေလႄႈ ၼၢႆးသထေးၵေႃႈ ၵုမ်ႇယႂ်ႇၵႂ်ႈတွင်ႉ သဵင်ပွင်မၼ်း ထၢၼ်ႈပေႃးဢမ်ႇထွမ်ႇလႆႈ။ မၼ်းၵေႃႈ ၸႂ်မႆႈတႄႉတႄႉဝႃႈ ဝႃႈၵေႃႈ ပိူဝ်ႈၽူဝ်ၵႂႃႇၵေႃႈ ဢမ်ႇႁူႉတၢင်း ပွၵ်ႈၵုမ်ႇမၼ်းၵေႃႈ ပေႃးမျွၵ်ႈမႃးယဝ်ႉ။ ၼၢႆးသထေးလူင်ၵေႃႈ ၵမ်းၼႆႉ ၵုမ်ႇမၼ်းၵေႃႈ ယႂ်ႇမႃး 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 တေၵမ်းၼႆႉ လႆႈမႃး 6 လိူၼ်ၵေႃႈ ၽူဝ်ဢမ်ႇမႃး၊ လႆႈမႃး 7 လိူၼ်ၵေႃႈ ၽူဝ်ဢမ်ႇမႃး၊ လႆႈမႃး 8 လိူၼ်ၵေႃႈ ၽူဝ်ဢမ်ႇမႃး၊ လႆႈမႃး 9 လိူၼ်ၵေႃႈ ၽူဝ်ဢမ်ႇမႃးယဝ်ႉ။ ဢေႃႈ ၸိုဝ်ႈသထေး ၵႂႃႇဝတ်ႉမေးမႂ်ႇယဝ်ႉဢႃႈ။ ၵႂႃႇၸႂ်ယႂ်ႇမေးဝဵင်းမေးငိုၼ်း ၵႂႃႇၸႂ်ယႂ်ႇမေးလိုၼ်းယဝ်ႉ၊ ၵႂႃႇဝတ်ႉၼၢင်းငိုၼ်း ၼၢင်းၶမ်း ၼၢင်းသႅင်ယဝ်ႉၵႂႃႇ၊ ၵႂႃႇဝတ်ႉၼၢင်း ၵႂႃႇၽႅင်ၼၢင်းထူၺ်ႈ ၼၢင်းမူၺ်း ၼၢင်းႁွမ်ယဝ်ႉၵႂႃႇ။ မိူဝ်ႈလဵဝ်ၼႆႉ ၵဝ်ၵေႃႈ ၸပ်းတွင်ႉပႃးမႃးယဝ်ႉ ယူႇလႆႈမႃးမၼ်းမႃး တိုၵ်ႉမီးမၼ်းၵႃႈ ဢီႈႁႃမီးသင်ၵေႃႈ ၵိၼ်ၼၼ်ႉၵႂႃႇ ဝႃႈၼႆၵေႃႈမႆႈ။ ၵူၼ်းၼႂ်းဝၢၼ်ႈၼႂ်းသူၼ်ၵေႃႈ ၸွင်ႇမႃးလုမ်းလႃး 10 လိူၼ်မႃးၵေႃႈမႆႈ ၵိူတ်ႇတႄႉမႆႈ ပေႃးၵိူတ်ႇမႃး သမ်ႉၶိုၼ်းပဵၼ်မႄႈယိင်းဢွၼ်ႇၵေႃႈ ဢႃးလူဝ်း ႁၢင်ႈလီၼႃႇ ၵမ်းၼႆႉ မၼ်းၵေႃႈ တွင်ႈတၢင်ႇပၼ်ၸိုဝ်ႈၵူၺ်းမႃး ၽွင်းဝႃႈ ၼၢင်းဢီႈသင်လႄႈၼႆ ၵွပ်ႈပိူဝ်ႈ မိူဝ်ႈလဵဝ် ၸပ်းသၼ်ႇထီႇမႃးၵေႃႈ ၽၼ်ပၵ်းမွၵ်ႇငႃးပႃးလႄႈ ႁွမ်ႁွမ်ၼႃႇ ဢယွင်ႇၶျွၵ်ႉပႃး ဢေႃႈ ဢယွင်ႇ